ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈဝိၸိတထမ်ႇမ တၢင်တူဝ်ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဝၼ်းလဵဝ်သုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆ ၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်းၵေႃႈ တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆႉ တီႈဝႃႈပဵၼ်ႁဝ်း မီးႁဝ်း ပဵၼ်ႁဝ်း ဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆႉ တီႈတႄႉၼႆႉ လွင်ႈတၢင်းတီႈဢၼ်ႁဝ်းဝူၼ်ႉၸိူင်ႉၼၼ်ၼၼ်ႉ ၼၼ်ႉၵေႃႈလႄႈ ႁဝ်းတေၽႃႈဝၢင်း တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ တီႈဢဝ်ၶၢဝ်းႁိုင် တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ဢၼ်ပျေႃႇဢၼ်မူၼ်ႈသိူဝ်းၶွင်ႁဝ်းၸိူဝ်းၼႆႉ မၼ်းပဵၼ်လွၵ်းလၢႆးတႃႇတေႁႂ်ႈႁဝ်းမေႃၽႃႈဝၢင်းလႆႈ။ ၵၢၼ်တီႈဢၼ်ႁဝ်းမေႃၽႃႈဝၢင်းလႆႈ ၼႂ်းရုပ်ႈ ဝေႇတၼႃႇ ဝေႇတၼႃႇ ၼႂ်းၶၼ်ႇထႃႇႁႃႈပိူင်ၼႆႉၼႆႉ မၼ်းပဵၼ်ၸိူဝ်ႉၽၼ်းတႄႉတႄႉၼၼ်ႉၼႃႇ။ လႄႈၵေႃႈ ဢၼ်ႁဝ်းဢမ်ႇပူၼ်ႉလွင်ႈတၢင်းတုၵ်ႉၶၼႆႉၵေႃႈ ပိူဝ်ႈသင်ၼႆ ၵေႃႈပိူဝ်ႈဝႃႈ ႁဝ်းယိုတ်းယၢပ်ႇၵပ်းမၼ်ႈၶၼ်ႇထႃႇ ႁဝ်းတိတ်းၸပ်းၵပ်းမၼ်း ႁဝ်းဝႃႈတၼ်ႇႁႃႇ ၵႂၢမ်းယၢၵ်ႇ ယိုတ်းယၢပ်ႇၵပ်းမၼ်းဝႆႉဝႃႈ ၶၼ်ႇထႃႇၼႆႉ မၼ်ႈၵိုမ်းၼႆႉ ၶၼ်ႇထႃႇၼႆႉပဵၼ်သုၶ ၶၼ်ႇထႃႇၼႆႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ လၢႆးမေႃၽႃႈဝၢင်း ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ် လၢႆးဝိပသ်သၼႃႇ တီႈဢၼ်သိုဝ်ႈသိုဝ်ႈ မၼ်းၵူတ်ႉငေႃးၵၼ်တင်းလၢႆဢႃႈ။ ပေႃးပွင်ႇသႅင်လႅင်းၸႂ်ၼႆႉ တေဝႃႈမၼ်းပဵၼ်လွင်ႈငၢႆႈၵႂႃႇၼႃႇ။ ၵူၺ်းၵႃႈ တၢၼ်ႇႁဝ်းတေယွမ်းႁပ်ႉၼႆႉ မၼ်းၶႂ်ႈယၢပ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈ တိုၵ်ႉယူႇသဝ်း ၸွင်ႇၸေႇတဝုၼ်ႇ တီႈမိူင်းသႃႇဝတ်ႉထိ တီႈသထေးလူင် ဢၼႃႇထပိၼ်ႇတိၵ သထေးလႆႈလူႇတၢၼ်းဝႆႉၼၼ်ႉ ၽြႃးပဵၼ်ၸဝ်ႈၼႆႉၼႆႉ တင်းဝၼ်းလႄႈသင် တင်းၶမ်ႈလႄႈသင်ၼႆႉ ပုၼ်ႈတႃႇတေပဵၼ်ၽွၼ်းလီ တႃႇဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၵႅၼ်ႇၸဝ်ႈဢမ်ႇယူႇလၢႆ။ ၶၢဝ်းယၢမ်းလႂ်ၵေႃႈ ပေႃးဝႃႈမၼ်းၸဝ်ႈၵႂႃႇၼႆႉ တိုၼ်းမီးၵႃႈမီးၶၼ်ၵေႃႈ ပေႃးဝႃႈမၼ်းၸဝ်ႈလႆႈၵႂႃႇ ၶျွတ်ႈဢဝ်ၼႆၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ ပေႃးလႆႈတြႃးၵႂႃႇၼၼ်ႉၼႃႇ လႄႈၵေႃႈဝႃႈမၼ်းမီးၵႃႈမီးၶၼ်ၼႆႉ ၽြႃးပဵၼ်ၸဝ်ႈၼႆႉ ၵၢင်ၼႂ်ၸဝ်ႈမႃး ဢွၵ်ႇတုင်းသွမ်းၵေႃႈ ၽူတ်ႇဢဝ်ဝေႇၼေယျသတ်ႉတဝႃႇ ဝၢၼ်ႈၼႆႉ မိူင်းၼႆႉ ႁိူၼ်းသထေးလင်ၼႆႉၼႆႉ ပိူၼ်ႈၽိတ်ႈပၢင်းၵႂႃႇၼႆႉ မၼ်းၸဝ်ႈၵေႃႈမိူဝ်း ပေႃးမိူဝ်းယဝ်ႉၵေႃႈ သႃႇထုဢၼုမေႃးတၼႃႇ ယဝ်ႉၵေႃႈႁေႃးတြႃး ပေႃးဝႃႈၵိုင်ႇထိုၵ်ႈဝႃႈ ၶဝ်တေလႆႈတြႃးယူႇဢေႈၼႆႉ ၽြႃးပဵၼ်ၸဝ်ႈၵေႃႈၸႂ်ႉမိူဝ်း ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ၵႅၼ်ႇၸဝ်ႈဢမ်ႇယူႇလၢႆ ယူႇတီႈလႂ်ၵေႃႈ ပဵၼ်တီႈဢၼ် မီးၽွၼ်းလီ တႃႇဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ။ ဢမ်ႇၸႂ်ႈဝႃႈၵူၼ်းၵူၺ်း သတ်ႉတဝႃႇၵေႃႈမိူၼ်ၵၼ်ၼႃႇ။ ပေႃးလႆႈမႃးယူႇၸမ်ႁိမ်းႁွမ်းၽြႃးပဵၼ်ၸဝ်ႈၼႆႉၵေႃႈ လႆႈၽွၼ်းလီၵႂႃႇတင်းၼမ်။ ၼႆႉ မၼ်းမိူၼ်ၶုၼ်ၶဵတ်ႇဢဝ်ၸိူင်ႉၼၼ်ၼႃႇ။ ၶဵတ်ႇတိုၵ်ႉယူႇၼႃႇ မႆႉႁႂ်ႈၶွၼ်ႉၶဝ်ၵေႃႈ ပၵ်းသႂ်ႇလင်မၼ်းၼႆႉ မၼ်းဢဝ်ယုင်ႇထွမ်ႇတြႃးဢဝ် ယဝ်ႉၵေႃႈ ၶိုၼ်ႈၵႂႃႇပဵၼ်ၶုၼ်ၽီ ယူႇၼႂ်းမိူင်းၽီပုၼ်ႉ။ တေႃႇထိုင်လူင်းမႃး မႃးထွမ်ႇတြႃးၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်သေႃးတႃႇပၼ်ႇ။ ၸွင်ႇဝႃႈ တီႈယူႇတီႈသဝ်း ဢမ်ႇဝႃႈ ၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇၶဝ် ဢရိယႃႇၶဝ်ၼႆႉ ယူႇသဝ်းတီႈလႂ်ၵေႃႈ ဢမ်ႇၸႂ်ႈဝႃႈၵူၼ်းၵူၺ်း သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႆႉၵေႃႈ ၽီသၢင်သတ်းၵူၼ်း ၸိူဝ်းၼႆႉၵေႃႈ ပိူၼ်ႈလႆႈဢၼုမေႃးတၼႃႇ လႆႈၵုသူဝ်ႇ ၵိုင်ႇတၢၼ်ႇၼၼ်ႉဝႃႈ ပဵၼ်ၼႃးလီ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းတႄႉ။ ၵွပ်ႈၼၼ် ဢၼ်ႁဝ်းဢွၼ်ၵၼ်မႃးၼင်ႈတြႃးၼႆႉၼႆၵေႃႈ ၼိုင်ႈမႃးၼႆႉ ပုၼ်ႈတႃႇၽိုၵ်းတူဝ်ၽိုၵ်းၸႂ်ၸဝ်ႈၵဝ်ႇ ၼင်ႇႁိုဝ်လႄႈမၼ်းပေႃးတေ ၵိလေႇသႃႇၼၼ်ႉ ၼင်ႇႁိုဝ်လႄႈမၼ်းပေႃးတေဝဝ် တေႃႇထိုင်မၼ်းပေႃးသုတ်းသဵင်ႈၵႂႃႇၼၼ်ႉ ၸင်ႇဝႃႈႁဝ်းဢွၼ်ၵၼ်မႃးၽိုၵ်းၵူႈဝၼ်းဝၼ်းၼႆႉ ၼိုင်ႈ ပုၼ်ႈတႃႇႁဝ်းၵေႃႈပဵၼ်ၽွၼ်းလီ၊ သွင်မႃးၼႆႉ ပုၼ်ႈတႃႇဝေႇယႃႇဝိၸ ပုၼ်ႈတႃႇတီႈပိူၼ်ႈလႆႈမႃး လဵင်ႉလူလုမ်းလႃးႁဝ်းၼႆႉၵေႃႈ ပဵၼ်ၽွၼ်းလီတႃႇပိူၼ်ႈ။ ယဝ်ႉၵေႃႈ ဢၼ်ယူႇႁိမ်းႁွမ်းၸမ်ႁဝ်းၼႆႉ မဵဝ်းဢၼ်တီႈႁဝ်းဢမ်ႇႁၼ်ၼၼ်ႉၼႆႉၵေႃႈ ၶဝ်ၵေႃႈလႆႈမႃးသႃႇထုဢၼုမေႃးတၼႃႇ လႆႈဝႃႈ မၼ်းဢမ်ႇၸႂ်ႈဝႃႈ ပႅတ်ႈလွၵ်ႇလွၵ်ႇလၢႆလၢႆဢႃႈ။ ၸွင်ႇဝႃႈ ဢၼ်လမ်ႇလွင်ႈမၼ်းတႄႉၼႆႉၵေႃႈ ႁဝ်းလူဝ်ႇထိင်းၸႂ်ႁဝ်းလႆႈဢႃႈ။ ၸႂ်ႁဝ်းၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ။ ပေႃးဝူၼ်ႉၸပ်းမဵဝ်းမၼ်းၼႆႉ ဢၼ်မဵဝ်းပိူၼ်ႈ မဵဝ်းဢၼ်ႁဝ်းဢမ်ႇႁၼ်ၼႆႉ မၼ်းမီးၼႃႇ။ ႁဝ်းဝူၼ်ႉသင်ဝႆႉၼႆႉ ထၢင်ႇဝႃႈ ႁဝ်းတေႁူႉႁင်းၵူၺ်းၵူၺ်းၼႆႉ ဢၼ်ပိူၼ်ႈႁူႉၸွမ်းၵေႃႈမီးဝႃႈ။ ဢၼ်ၸႃႉပဵၼ်ၽီ ပိူၼ်ႈယူႇၸွမ်းတူၼ်ႈမႆႉ ငဝ်ႈမႆႉၸိူဝ်းၼၼ်ႉ ႁွင်ႉဝႃႈ ၽီရုၵ်ႉၶတေႇဝတႃႇၼႆႉ ၼႃႇတီႇတေႇဝတႃႇၼႆႉ ၽုမ်ႇမတေႇဝတႃႇၼႆႉ ဢႃႇၵႃႇသတေႇဝတႃႇၼႆႉ ၸိူဝ်းၼႆႉ ၶုၼ်ၽီၶုၼ်ၼႃႇၵႃးၸိူဝ်းၼႆႉ ၶဝ်မႃး မၢင်ၵေႃႉၵေႃႈလႆႈမႃးၵျၢင်ႉတြႃးမိူၼ်ႁဝ်း ႁဝ်းဢမ်ႇႁၼ်ၵႄႈ။ မၢင်ၵေႃႉၵေႃႈမႃး ပေႃးထိုင်ၶိင်ႇၶႃႈၶၢဝ်းယၢမ်း ႁဝ်းတွႆႇႁိင်ႇမႃးယဝ်ႉၼႆၵေႃႈ ႁဝ်းဢွၼ်ၵၼ်ဝႆႈၽြႃးတြႃးသင်ႇၶႃႇ မၢင်ၵေႃႉၵေႃႈမႃးၼင်ႈ မႃးထွမ်ႇတြႃးၸွမ်းႁဝ်းၼင်ႇၵဝ်ႇ။ ယႃႇပေထၢင်ႇဝႃႈ မၼ်းမီးဢၼ်ႁဝ်းဢမ်ႇႁၼ်ၼႃႇ။ ပိူဝ်ႈၵႃႈ ယႃႇပေၵူဝ် ပိူဝ်ႈၵႃႈ မၼ်းပဵၼ်လီၸိူင်ႉၼႆ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉၵေႃႈလီ ပုၼ်ႈတႃႇဢၼ်ႁိမ်းႁွမ်း တီႈဢၼ်မဵဝ်းႁဝ်းဢမ်ႇႁၼ်လႆႈၼႆႉၵေႃႈ မၼ်းလီပုၼ်ႈတႃႇၶဝ်တင်းမူတ်းတင်းသဵင်ႈ။ မၢင်ၵေႃႉၵေႃႈ မေႃၼင်ႈတြႃး ၽီၶဝ်၊ မၢင်ၵေႃႉၵေႃႈထွမ်ႇဢဝ်၊ မၢင်ၵေႃႉႁႃႉ မႃးယွၼ်းၵုသူဝ်ႇၼႆႉ။ ၽီမၼ်းၵေႃႈမီးလၢႆၸၼ်ႉလၢႆထၢၼ်ႈၼင်ႇၵဝ်ႇ၊ မၼ်းၵေႃႈမိူၼ်ၵူၼ်းႁဝ်းၼႆႉ ၽီၵေႃႈ မၢင်ၵေႃႉၵေႃႈၸိူၵ်ႈၼင်ႈတြႃး၊ မၢင်ၵေႃႉၵေႃႈၸိူၵ်ႈထွမ်ႇတြႃး၊ မၢင်ၵေႃႉႁႃႉ ဢမ်ႇၸိူၵ်ႈထွမ်ႇ ၸိူၵ်ႈယွၼ်းၵုသူဝ်ႇၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႈၵၼ်ၵူၼ်းၼႃႇ၊ ၵူၼ်းႁဝ်းၵေႃႈမိူၼ်ၵၼ်ၼင်ႇၵဝ်ႇၼႃႇ။ မၢင်ၵေႃႉဢမ်ႇၸိူၵ်ႈႁဵတ်းတြႃး ယူႇတီႈလႂ်သဝ်းတီႈလႂ် ၶႂ်ႈႁဵတ်းတြႃးတိၵ်းတိၵ်းၼႃႇ။ ၽီၵေႃႈမိူၼ်ၵၼ်ၼႃႇ၊ ၶႂ်ႈၼင်ႈတြႃး ၶႂ်ႈႁဵတ်းတြႃးၼင်ႇၵဝ်ႇ။ ၽီၶဝ်ၵေႃႈ ၽီမၢင်ၵေႃႉႁႃႉ ၶႂ်ႈထွမ်ႇတြႃးၼႆႉ ပေႃးၶဝ်ထွမ်ႇၶဝ်ႈၸႂ်ယဝ်ႉၼႆၵေႃႈ ၶဝ်ၵွႆးၵွႆးႁဵတ်းၵႂႃႇၼၼ်ႉၼႃႇ။ မၢင်ၵေႃႉၵေႃႈမီးမိူၼ်ၵၼ်ၼင်ႇၵဝ်ႇလူး။ ၵူၼ်းႁဝ်းၼႆႉၵေႃႈ မၢင်ၵေႃႉၼႆႉ မၼ်းဢမ်ႇပေႃးၸိူၵ်ႈၼင်ႈတြႃး ၸိူၵ်ႈထွမ်ႇတြႃး။ ၸင်ႇဝႃႈ ၼိုင်ႈ ၵၢၼ်တီႈႁဝ်းလႆႈမႃးၼင်ႈ ၼိုင်ႈ သုတမယၺၢၼ်ႇ ဢၼ်ႁဝ်းလႆႈထွမ်ႇတြႃးၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇႁဝ်းႁင်းၵူၺ်းၼႆႉ ဢမ်ႇဝႃႈၽီသၢင်သတ်းၵူၼ်းၼႆႉ ဢၼ်ပိူၼ်ႈမီးဝႃႇသၼႃႇၶႂ်ႈထွမ်ႇၼႆႉၵေႃႈ မီးတင်းၼမ်ဢႃႈ။ မၼ်းၵေႃႈၸိူၵ်ႈထွမ်ႇတြႃးၼင်ႇၵဝ်ႇဢႃႈ။ မၢင်ၵေႃႉႁႃႉ ၸိူၵ်ႈယွၼ်းၵုသူဝ်ႇ တႄႇယဵၼ်ယဵၼ်ဝႆႉ။ ပေႃးထိုင်မိူဝ်ႈႁဝ်းသူင်ႇမဵတ်ႉတႃႇ ၽႄႇၵုသူဝ်ႇပၼ်ၼႆႉ ၶဝ်သႃႇထုဢဝ်ဢႃႈ။ ပေႃးၶဝ်သႃႇထုဢဝ်ၼႆ ၶုင်းတၶူဝ်းၶဝ်ၼႆႉ တီႈယူႇတၼ်းသဝ်းၶဝ်ၼႆႉ ႁိူဝ်ႈႁိူင်းဝႃႈ။ ပေႃးၶဝ်လႆႈမႃးၵမ်သိၼ်ၼႆႉ လႆႈမႃးၵျၢင်ႉတိုဝ်းၵမ်တြႃးၼႆႉ မၢင်ၵေႃႉၼႆႉ မၼ်းၽိတ်းသိၼ်ၽိတ်းထမ်း ပေႃးမႃးယူႇၼႂ်းတိူၵ်ႈတြႃးၼႆႉ မၼ်းၽိတ်းသိၼ်ၽိတ်းထမ်းၵေႃႈ ၶဝ်မႃးပျႃးၼႄၼၼ်ႉၼႃႇ။ ၽီၶဝ်ၸၢင်ႈပျႃးၼႄၼၼ်ႉၼႃႇ ႁဵတ်းႁႂ်ႈႁဝ်းၸၢင်ႈၵူဝ် ႁဵတ်းႁႂ်ႈႁဝ်းၸႂ်သုၵ်ႉသၵ်ႉ။ လႄႈၵေႃႈ ပေႃးႁဝ်းၽိတ်းသိၼ်ၼႆႉ ပဵၼ်ၵႄႈ၊ ပေႃးဢမ်ႇၽိတ်းသိၼ်ၼႆႉ မၼ်းဢမ်ႇပဵၼ်လႆႈ။ ၶဝ်ယင်းမႃးယွၼ်းၵုသူဝ်ႇႁဝ်းၼႃႇ။ ၵွပ်ႈပိူဝ်ႈၼၼ် ႁဝ်းၼင်ႈၵျၢင်ႉတိုဝ်းၵမ်တြႃးၵႂႃႇယဝ်ႉ ထိုင်တီႈႁဝ်းသူင်ႇမဵတ်ႉတႃႇၼႆႉ ၶဝ်ၵေႃႈသႃႇထုဢဝ်။ ၸၢင်ႈၽႅၼ်ယူႇ မီးတီႈယူႇတၼ်းသဝ်းၼႆႉၵေႃႈ မီးမႃးဝႃႈ တီႈယူႇတၼ်းသဝ်းၶဝ်ၼၼ်ႉ။ တီႈမၢင်ၵေႃႉၵေႃႈ မၼ်းဢမ်ႇမိူၼ်ၵၼ်ၼႃႇ၊ မၢင်ၵေႃႉ မႅပ်ႈယူႇၸွမ်း ၸွၵ်ႉၸွမ်းၸေႇၼႆႉ ပေႃးၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ယူႇယူႇၶဝ်ၶိုၼ်ႈၸၼ်ႉၼႃႇ ၵႂႃႇပႂ်ႉဝႆႉငဝ်ႈတူၼ်ႈမႆႉ ၵမ်သိၼ်ၵမ်တြႃး ယူႇၸွမ်းငဝ်ႈမႆႉ ယူႇၸွမ်းတူၼ်ႈမႆႉ။ ပေႃးၶဝ်ႁူႉၸၵ်းထွမ်ႇတြႃးသႃႇထုဢဝ်လႄႈ ၵျၢင်ႉတြႃး ပေႃးၸႂ်ၶဝ် မေႃၽႃႈဝၢင်းလႆႈၼႆ ၶဝ်ၶိုၼ်ႈတိၵ်းတိၵ်းဢႃႈ။ တီႈယူႇတၼ်းသဝ်းၶဝ်ၵေႃႈ ႁိူင်းပိူင်းသႂ်ၵႂႃႇ တေႃႇထိုင်ၶဝ်ပေႃးပူၼ်ႉ တီႈဢၼ်ယူႇၸွမ်းငဝ်ႈမႆႉငဝ်ႈတွၵ်ႇ ၶိုၼ်ႈၵႂႃႇဢႃႇၵႃႇသတေႇဝတႃႇၼၼ်ႉ ၶိုၼ်ႈၵႂႃႇယူႇၼိူဝ်ဢႃႇၵႃႇသၵၢင်ႁၢဝ်။ ထိုင်တီႈၵုသူဝ်ႇတၢင်းလီၶဝ်ၼမ်မႃးၼႆႉၵေႃႈ ႁွတ်ႈၵႂႃႇထိုင်မိူင်းၸတုမႁႃႇရႃႇၸိၵၼႆႉ တႃႇဝတိင်ႇသႃႇၼႆႉ ၽီၼႆႉၵေႃႈ ၸၢင်ႈမီးၶိုၼ်ႈၸၼ်ႉယူႇဝႃႈ ပေႃးၶဝ်မႃးႁူႉၸၵ်းထွမ်ႇတြႃးၵေႃႈ။ လႄႈၵေႃႈ ဝၼ်းၼၼ်ႉ တြႃးတီႈဢၼ်ႁဝ်းႁေႃးၵႂႃႇၵူႈဝၼ်းၼႆႉ မၼ်းပဵၼ်တြႃးတီႈၽြႃးပဵၼ်ၸဝ်ႈႁေႃးဝႆႉၵႂႃႇ မၼ်းဢွၵ်ႇပၵ်းဢွၵ်ႇပိူင်။ ပိူဝ်ႈၼၼ်ႁိုဝ်လႄႈ ႁဝ်းဝႃႈ ပေႃးလီပွင်ႇၸႅင်ႈလႅင်းၸႂ်ၵႂၢမ်းတႆးၼႆႉၵေႃႈ ႁဝ်းၵေႃႈၶတ်းၸႂ်ႁိုင်ပေႃး မၼ်းၵေႃႈလေႃးလႄးသုၼ်သၢၼ်ပိူၼ်ႈၼၼ်ႉၼႃႇ။ ဝႃႈလေႃးလႄးၼႆႉ လေႃးၵမ်ႇမၼ်ႇၼၼ်ႉၵေႃႈ မၼ်းသုၼ်သၢၼ်ပိူၼ်ႈၼႆႉ ႁဝ်းဝႃႈ ပိူဝ်ႈၵႃႈပဵၼ်သင်ၵေႃႈယဝ်ႉယႃႇၼၼ်ႉလႄႈ တြႃး ဢၼ်ၵူၼ်းတႆးႁဝ်း ပေႃးတေလႆႈပွင်ႇၸႅင်ႈလႅင်းၸႂ်ၼၼ်ႉၼႆႉၵေႃႈ မၼ်းပေႃးတေႁိူဝ်ႈပိူင်းသႂ်ၵႂႃႇၼၼ်ႉၼႆႉ ႁဝ်းဢမ်ႇလီဢၢႆၼၼ်ႉၼႃႇ။ တြႃးၼႆႉ ႁဝ်းလူဝ်ႇႁေႃးတြႃးတႆးတိၵ်းတိၵ်းဢႃႈ၊ ႁဝ်းလူဝ်ႇဢုပ်ႇတႆးတိၵ်းတိၵ်းဢႃႈ။ ႁဝ်းဢမ်ႇလီဢၢႆပိူၼ်ႈဝႃႈ ဢမ်ႇလူဝ်ႇဢၢႆပိူၼ်ႈဝႃႈ။ ယိင်ႈမၼ်းၼမ်ၵိူဝ်ၵေႃႈ မၼ်းၵေႃႈလီၶႃႈၼၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ယႃႇပေထၢင်ႇလဵၵ်ႉၼင်ႇၵဝ်ႇ ဢၼ်ႁဝ်းဢွၼ်ၵၼ်မႃးဝႆႈၽြႃး တြႃး သင်ႇၶႃႇ ၼင်ႈၽႃႇဝၼႃႇယူႇ ၽွင်းယၢမ်းလဵဝ်ၼႆႉ ဢၼ်ပိူၼ်ႈၶႂ်ႈလႆႈၵုသူဝ်ႇၼႆႉ မၼ်းမီးဢႃႈ။ ၽီၶဝ်ထၢင်ႇဝႃႈ ၶဝ်ပေႃးဢမ်ႇပေႃး၊ ၶဝ်ၶႂ်ႈလႆႈၵုသူဝ်ႇ မိူဝ်ႈၶဝ်ပႆတိုၵ်ႉပဵၼ်ၵူၼ်းၼႆႉ ၶဝ်တေလႆႈႁဵတ်းၵုသူဝ်ႇ ဢိတ်းဢွၼ်ႇၼိုင်ႈၵူၺ်းၼႃႇ တၢႆၵေႃႈပဵၼ်ၽီ ပႆၸွမ်းတူၼ်ႈမႆႉတူၼ်ႈတွၵ်ႇ ၵေႃႈဝႃႈပဵၼ် ၸႂ်ႈဝႃႈ ၽီပဵၵ်ႉတႃႇ ဢသုရၵၢႆႇတႄႉ ဢမ်ႇၸႂ်ႈၼႃႇ။ ၶုၼ်ၽီၼႆႉ မၼ်းၵေႃႈ ဢၼ်မီးဝႆႉၸွမ်းတူၼ်ႈမႆႉတူၼ်ႈတွၵ်ႇၵေႃႈမီးလူး။ မီးဝႆႉ မီးႁေႃၶဝ်ဝႆႉၸိူင်ႉၼႆ။ ဢၼ်ပူၼ်ႉၵႂႃႇ ဢၼ်သုင်ၼၼ်ႉသမ်ႉပဵၼ် ၽီၸဝ်ႈတီႈ ပိူၼ်ႈႁွင်ႉ ၼႃႇတီႇတေႇဝလႃႇ တီႈဢၼ်ယူႇၼႂ်း တီႈဢၼ်ယူႇႁၵ်ႉသႃၼႂ်းသႃႇသၼႃႇ ဝတ်ႉဝႃးၽႃသိူဝ်ႇၸိူင်ႉၼႆ။ ၽီဢၼ်ယူႇၼႂ်းၽုမ်ႇမတေႇဝလႃႇ ၼႂ်းၼႄႇ ၼႂ်းဢွင်ႈတီႈဢိူင်ႇ ဢၼ်ၼႆႉ မၼ်းမီးဝႆႉ ၵူႈတီႈၵူႈတၢင်းၼင်ႇၵဝ်ႇ။ ၶဝ်ၵေႃႈမႃးသႃႇထု ဢၼုမေႃးတၼႃႇ မႃးပူင်ပၢၵ်ႇႁၵ်ႉသႃႁဝ်း။ ပေႃးႁဝ်းႁဵတ်းၵၢၼ်တြႃးၼၼ်ႉ ၸွင်ႇဝႃႈ မၼ်းၼပ်ႉတေပဵၼ်သင်ငၢႆႈငၢႆႈ။ ပေႃးႁဝ်းယုမ်ႇယမ်ၽြႃး တြႃး သင်ႇၶႃႇ မၼ်ႈမၼ်ႈၵိုမ်းၵိုမ်းၼၼ်ႉ ထၢင်ႇႁဝ်းတေပဵၼ်တႆးပဵၼ်လိူဝ်ဝႃႈ ထၢင်ႇတႆးထၢင်ႇလိူဝ် ၼၼ်ႉပွင်ႇဝႃႈ သိၼ်ႁဝ်းဢမ်ႇမီးဢႃႈ။ မၼ်းမႃးယွၵ်ႇၸႂ်ႁဝ်း မၼ်းမႃးပျႃးၼႄႁဝ်း ယွၵ်ႇၸႂ်ႁဝ်း ႁဵတ်းႁႂ်ႈႁဝ်းၵူဝ် ႁဵတ်းႁႂ်ႈႁဝ်းယၢၼ်ၼႃႇ။ တႄႇပေႃးႁဝ်းၽိတ်းသိၼ်ၼႆ မေႃၺႃးမေႃထူပ်းဢႃႈ။ ပေႃးဢမ်ႇၽိတ်းသိၼ်ၼႆ ဢမ်ႇပဵၼ်သင်။ ၵွပ်ႈပိူဝ်ႈၼၼ်ၼႃႇ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ယူႇတီႈလႂ် သဝ်းတီႈလႂ်၊ ၽြႃးပဵၼ်ၸဝ်ႈႁဝ်းၵေႃႈ ယူႇတီႈလႂ် သဝ်းတီႈလႂ်၊ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼႆႉ ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီသၢင်သတ်းၵူၼ်းၼႆႉ ပဵၼ်တီႈဢၼ်ပိုင်ႈၵိူဝ်းလီ တႄႉတႄႉၼၼ်ႉၼႃႇ။ မီးဢၼ်လႂ်တႃႇတေပဵၼ်တီႈပိုင်ႈၵိူဝ်းလီလႆႈတႄႉ မၼ်းႁၼ်သိုဝ်ႈၼႃႈတၼ်းတႃၵမ်းလဵဝ်။ ၵွပ်ႈၼၼ် ပၢၼ်မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၵၢင်ဝၼ်းၵေႃႈ ဢမ်ႇလႆႈၵိုတ်းလႆႈလိုဝ်ႈ ဢွၼ်ၵႂႃႇႁေႃးတြႃး တၢင်းၼႆႉတၢင်းၼၼ်ႈ သွၼ်ယူႇတၢင်းၼႆႉတၢင်းၼၼ်ႈ။ ၵၢင်ၶိုၼ်းမႃးၼႆႉ ပေႃးယဝ်ႉၵႂႃႇၼႆႉ လိုဝ်ႈၶဝ်ႈၼႂ်းလုၵ်ႈယဝ်ႉၼႆႉ ႁႂ်ႈၶဝ်ႈၸၢၼ်ႇသမႃႇပတ်ႉ ၶဝ်ႈၽလသမႃႇပတ်ႉၼႆႉ ၶျွတ်ႈဢဝ်ၽီၶဝ်။ ပေႃးဝႃႈမိူင်းၽီၶဝ်ၼႆႉ မိူင်းၽီၼိုင်ႈၶူင်းတေႃႇထိုင်ႁူၵ်းၶူင်းၼႆႉ ၶဝ်တေမႃးမိူဝ်ႈၶၢဝ်းယၢမ်း 9 မူင်း 10 မူင်း တေႃႇထိုင်တဵင်ႈၶိုၼ်းၼႃႇ မႃးထၢမ်ပျႃႉသၼႃႇ မႃးထၢမ်တြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵႄႈလိတ်ႈပၼ် မီးယူႇၵူႈၶိုၼ်းၶိုၼ်းဝႃႈ။ ဢၼ်ၼႆႉ ပေႃးၸမ်မိူင်းလႅင်းမႃးၼႆႉ ပေႃးဝႃႈ 1 မူင်းတေႃႇထိုင် 3 မူင်း ယင်းမႃးၸိူင်ႉၼႆ ၶုၼ်သၢင်ၶဝ်မႃး မႃးထၢမ်တြႃး မႃးထွမ်ႇတြႃးၽြႃးပဵၼ်ၸဝ်ႈ။ ၸဝ်ႈၽြႃးပဵၼ်ၸဝ်ႈ တူဝ်တႄႉလႆႈလိုဝ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်းလႄႈ တူဝ်တႄႉလႆႈလိုဝ်ႈ မိူဝ်ႈၸမ်ၼႃႈမိူင်းလီလႅင်း မွၵ်ႈ 1 ၸူဝ်ႈမူင်း 2 ၸူဝ်ႈမူင်း တီႈၼႆႈ။ ပေႃးပဵၼ်ၼၼ်မႃးယဝ်ႉၼႆ ထိုင်တီႈသုၵ်ႈၼႃႈ ဝူၼ်ႉပၢၵ်ႇမႃးယဝ်ႉၼႆ ၸင်ႇတေဢဝ်ၺၢၼ်ႇမၼ်းၸဝ်ႈၼၼ်ႉ မိူဝ်ႈမၼ်းၸဝ်ႈတေဢွၵ်ႇၵႂႃႇတုင်းသွမ်းၼၼ်ႉ ယၢၼ်ႇဝူၼ်ႉၵႂႃႇတူၺ်း ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ မၼ်းထုၵ်ႇတီႈၵႂႃႇၶျွတ်ႈၽႂ် ၽုတ်းပေႃႇမႃးၵေႃႈ တေထုၵ်ႇတီႈၵႂႃႇၶျွတ်ႈၽႂ်ၵေႃႈ ၽြႃးပဵၼ်ၸဝ်ႈ ၸင်ႇတေႁၼ် ပူႇသထေးၵေႃႉၼိုင်ႈဝႃႈ။ ပူႇသထေး ဢၼ်ယူႇမိူင်းၵႆၵႆၵေႃႉၼိုင်ႈ ၵွပ်ႈပိူဝ်ႈမၼ်းတိုၵ်ႉပဵၼ်မိတ်ႉသႃႇတိတ်ႉထိ ယုမ်ႇယမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတိူဝ်ႉ ၵမ်းၼႆႉ မၼ်းၵေႃႈၸင်ႇတေဝူၼ်ႉၼႂ်းၸႂ်ပူႇသထေးၼၼ်ႉဝႃႈ ၸွင်ႇမၼ်းမီးၸိူဝ်ႉမီးၽၼ်းယူႇႁႃႉ။ သင်ဝႃႈၵဝ်ၵႂႃႇၶျွတ်ႈၼႆ ၵဝ်သမ်ႉတေဢဝ်တြႃးႁူဝ်လႂ်ၶျွတ်ႈမၼ်း မၼ်းသမ်ႉတေလႆႈတြႃးႁူဝ်ႁႃႉၼႆဝႃႈ။ ဝူၼ်ႉၸိူင်ႉၼၼ်ၼေႃႈ။ ပေႃးၽြႃးပဵၼ်ၸဝ်ႈ ၶွင်ဝႃႈပဵၼ်သပ်ႉပၺုတၺၢၼ်ႇၼႃႇ ဢီႈသင်တေပဵၼ်ၸိူင်ႉႁိုဝ်ၼႆၵေႃႈ မၼ်းၸဝ်ႈပေႃးႁူႉမူတ်းယဝ်ႉ။ ႁေႃးတြႃးဢၼ်လႂ်ၵႂႃႇ မၼ်းတေလႆႈၶိင်ႇလႂ်ၶၢဝ်းယၢမ်းလႂ်၊ မိူဝ်ႈဢၼ်ႁေႃးၼႆႉ မၼ်းတေလႆႈမိူဝ်ႈၶၢဝ်းလႂ်ၼႆ ၽြႃးပဵၼ်ၸဝ်ႈပေႃးႁူႉမူတ်းယဝ်ႉ တေလႆႈတြႃးထူးၼၼ်ႉ ၵိုင်ႇထုၵ်ႇလႆႈယူႇလူးၼႆ။ ပေႃးပဵၼ်ၼၼ်ဝႃႈ ၽြႃးပဵၼ်ၸဝ်ႈၼႆႉ ၸႂႃႉမိူဝ်း ၸင်ႇလႆႈၸဝ်ႈဢုမ်ႈဝႃႈၼႆၵေႃႈ ၸႂႃႉမိူဝ်း။ ပေႃးၸႂႃႉမိူဝ်းယဝ်ႉၼႆၵေႃႈ ႁဵတ်းသင်လႃႇ ပေႃးတေၶႆႈၼႆႉ မၼ်းၼမ်ၼႃႇ။ ၽြႃးပဵၼ်ၸဝ်ႈၼႆႉ မၼ်းၽၢၼ်ႇလႆႈပဵၼ်လၢႆသူႇလူး လၢႆသိပ်း လၢႆသၢဝ်း လၢႆပၢၵ်ႇ လၢႆႁဵင်သူႇ။ ပေႃးဢမ်ႇၸႂ်ႈၼႆ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၵူၺ်းၼႆႉ မၼ်းဢမ်ႇတၼ်းၼႃႇ။ တေႃႈၼင်ႇႁဵတ်းထိုင်တၢၼ်ႇၼၼ်ႉတၢၼ်ႇၼႆႉၼႆၵေႃႈ တႃႇတေသွတ်ႇဢဝ်ဝေႇၼေႇယသတ်ႉတဝႃႇၵႂႃႇၼၼ်ႉ မၼ်းယင်းတိုၵ်ႉၵႂႃႇၶိုင်ႈၼိုင်ႈၵူၺ်းၼႃႇ၊ ၶိုင်ႈပၢႆးၼမ်ၼႆႉ ယင်းၶၢင်ႉဝႆႉထႅင်ႈယူႇၶိုင်ႈၼိုင်ႈၼႃႇ။ တေႃႈၼင်ႇၽြႃးပဵၼ်ၸဝ်ႈႁဝ်းၼႆႉ ၽၢၼ်ႇသၢင်ႈလႆႈပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ၼႃႇ။ တႃႇတေသွတ်ႇဢဝ်ဝေႇၼေႇယသတ်ႉတဝႃႇၼၼ်ႉ ၶဝ်ႈမႃးၼႂ်းၺၢၼ်ႇၽြႃးပဵၼ်ၸဝ်ႈဢႃႈ၊ ၽြႃးပဵၼ်ၸဝ်ႈၵေႃႈ ဝိၼ်သၢၼ်ႇၵႂႃႇ ၶွင်ဝႃႈမၼ်းၵေႃႈၵႆဝႆႉၼႃႇ။ ဢၼ်ႁူဝ်လၢႆပၢၵ်ႇယူႇၸၼႃႇၼင်ႇၵဝ်ႇၵႃႈ။ လုၵ်ႉဢဝ်တီႈၽြႃးပဵၼ်ၸဝ်ႈႁဝ်းၵႂႃႇတႄႉၵေႃႈ ၵေႃႈၼႆ ပေႃးၶဝ်ႈၵႂႃႇၵႂႃႇၸုၵ်းသွင်ႇၼႃႈပတူ ပူႇသထေး ဢၼ်ပဵၼ်မိတ်ႉသႃႇတိတ်ႉထိၼၼ်ႉဝႃႈ ပေႃးဝႃႈလႆႈႁၼ်ငဝ်းၽြႃးပဵၼ်ၸဝ်ႈၼႆၵေႃႈ ယုမ်ႇယမ်ၼႃႇဝႃႈ။ မၼ်းၵေႃႈဢမ်ႇတွၼ်ႉယုမ်ႇယမ် ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵူၺ်းၵႃႈ လႆႈယိၼ်းၸိုဝ်ႈသဵင်တီႈၼၼ်ႈၵူၺ်း။ ၶဝ်တႄႉ ပဵၼ်ၵူၼ်းဢၼ်ၵိူဝ်းယုမ်ႇ ၵိူင်းတဵတ်ႉထိ လွင်ႈတၢင်းဢၼ်ႁၼ်ၽိတ်းၼၼ်ႉၼႃႇ။ ၵူၺ်းၵႃႈ ပေႃးလႆႈႁၼ်ၽြႃးပဵၼ်ၸဝ်ႈၼႆၸိုင်ၼႆႉ မီးသတ်ႉထႃႇယုမ်ႇယမ်ၼႃႇဝႃႈ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈဢဝ်ၽႃႈလီလီၶႅမ်ႉၶႅမ်ႉ မႃးပူဝႆႉတီႈၼင်ႈ ဢွင်ႈတီႈၼင်ႈ ဢၼ်တီႈၽြႃးပဵၼ်ၸဝ်ႈ တေၸွၵ်းၶဝ်ႈမႃးၼႂ်းႁိူၼ်းမၼ်းၼၼ်ႉ။ ပေႃးၼၼ်ယဝ်ႉၵေႃႈ မၼ်းၵေႃႈၶဝ်ႈၵႂႃႇဝႆႈသႃၽြႃးပဵၼ်ၸဝ်ႈ ဢေႃႈ ဝႆႈသႃထိုင် မုၼ်ၶမ်းၽြႃးပဵၼ်ၸဝ်ႈၶႃႈ ၵႂႃႇႁပ်ႉဢဝ်သပိတ်ႈဝႃႈ ႁပ်ႉဢဝ်သပိတ်ႈယဝ်ႉၵေႃႈ ပၢင်းၽြႃးပဵၼ်ၸဝ်ႈ ၶဝ်ႈမႃးၼႂ်းႁိူၼ်းဝႃႈ။ ပေႃးဝႃႈ ပၢင်းၽြႃးပဵၼ်ၸဝ်ႈ ၶဝ်ႈမႃးၼႂ်းႁိူၼ်းယဝ်ႉၼႆၵေႃႈ မၼ်းၵေႃႈဢဝ်ၶဝ်ႈသွမ်းဢၼ်ၶႅမ်ႉၶႅမ်ႉ ႁဵတ်းလူၺ်ႈၸေႇတၼႃႇ ႁဵတ်းလူၺ်ႈၸႂ်ယုမ်ႇယမ်သတ်ႉထႃႇ တႄႉတႄႉၼႃႇၼႃႇဝႃႈ။ ပေႃးႁဵတ်းယဝ်ႉၼႆၵေႃႈ ၸႂ်ႉဢဝ်လုၵ်ႈၼွင်ႉတပႄးမၼ်းၼႆႉ မႃးသိူဝ်ႇတီႈယၢင်ႇလဵပ်ႈလွႆႉၵေႃႈ ဢဝ်သႂ်ႇၶဝ်ႈၼႂ်းသပိတ်ႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၵွႆးၵွႆးသုင်း သုင်း သုင်း သုင်းၵႂႃႇ ပေႃးယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ ဝူၼ်ႉပၢၵ်ႇဢေႃႈ သုၵ်ႈမိုဝ်းလၢင်ႉမိုဝ်းယဝ်ႉၵေႃႈ ၸင်ႇတေဝႃႈ ပူႇသထေးၼႆႉ ထွမ်ႇဢဝ်လီလီလႄႈၼႆဝႃႈ၊ ၵဝ်တေႁေႃးတြႃးပၼ်ၼႆဝႃႈ၊ တင်ႈၸႂ်ထွမ်ႇလီလီၼႃႈၼႆဝႃႈ။ ဢေႃႈၶႃႈ ၼႆ။ ပဵၼ်တြႃးသင်လႃႇၼႆ တြႃးၵပ်းၵၢႆႇလွင်ႈၶၼ်ႇထႃႇၼေႃႈ ႁဵတ်းၵၼ်ယူႇၵူႈဝၼ်းဝၼ်းၼႆႉၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉၼႆဝႃႈ ရူႇပၶၼ်ႇထႃႇ ၼႂ်းရုပ်ႈၶၼ်ႇထႃႇလႄႈသင်၊ ဝိၺႃႇၼၶၼ်ႇထႃႇလႄႈသင်၊ ဝေႇတၼႃႇၼၶၼ်ႇထႃႇလႄႈသင်၊ သၺ်ႇၺႃႇၼၶၼ်ႇထႃႇလႄႈသင်၊ သင်ႇၶႃႇရၼၶၼ်ႇထႃႇလႄႈသင်၊ ၼႂ်းၶၼ်ႇထႃႇႁႃႈပိူင်ႁႃႈပႃးၼႆႉ မၼ်းမီးသၽႃႇဝ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼႆဝႃႈ မၼ်းၵိုမ်းဝႃႈ မၼ်းပဵၼ်ဢၼိၸ်ႉၸဝႃႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းၵိုမ်းဝႃႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းလႄႈ မၼ်းၸင်ႇတေမီးလွင်ႈတၢင်းၶၢၼ်ၸႂ် မီးလွင်ႈတၢင်းၵိၼ်းၸႂ် မီးလွင်ႈတၢင်းယၢပ်ႇၽိုတ်ႇ မီးလွင်ႈတၢင်းဢၼ်ႁၢႆႉဢၼ်ႁွင်ႉ မီးလွင်ႈတၢင်းတီႈဢၼ်ၶီၸႂ်မွင်ၸႂ် မီးလွင်ႈတၢင်းတီႈဢၼ် တုၵ်ႉၶၶၢၼ်ၸႂ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ၵွင်တုၵ်ႉၶၼႆ။ ယွၼ်ႉပိူဝ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼၼ်ႉ။ ပေႃးတေဝႃႈတႄႉ ပေႃးႁဝ်းတေၸႅၵ်ႇႁႂ်ႈမၼ်းသပ်းလႅင်းငၢႆႈငၢႆႈ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇဢၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇဢၼိၸ်ႉၸႃႇ။ ရူႇပၶၼ်ႇထႃႇတုၵ်ႉၶ၊ ဝိၺႃႇၼၶၼ်ႇထႃႇတုၵ်ႉၶ၊ ဝေႇတၼႃႇၼၶၼ်ႇထႃႇတုၵ်ႉၶ၊ သၺ်ႇၺႃႇၼၶၼ်ႇထႃႇတုၵ်ႉၶ၊ သင်ႇၶႃႇရၼၶၼ်ႇထႃႇတုၵ်ႉၶ။ ရူႇပၶၼ်ႇထႃႇဢၼတ်ႉတ၊ ဝိၺႃႇၼၶၼ်ႇထႃႇဢၼတ်ႉတ၊ ဝေႇတၼႃႇၼၶၼ်ႇထႃႇဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇဢၼတ်ႉတ၊ သင်ႇၶႃႇရၼၶၼ်ႇထႃႇဢၼတ်ႉတ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်တီႈႁဵတ်းႁႂ်ႈႁဝ်းတုၵ်ႉၶၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ပေႃးႁဝ်းပွႆႇၽႃႈဝၢင်းပႅတ်ႈလွင်ႈတၢင်းၶၼ်ႇထႃႇ တီႈဢၼ်ႁဝ်းယိပ်းယႅပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းၼၼ်ႉ လွင်ႈၵႂၢမ်းၶႂ်ႈယၢၵ်ႇၶႂ်ႈၶႂ်ႈပဵၼ် တီႈဢၼ်ႁဝ်း လဵင်ႉလူလုမ်းလႃးတူၺ်းထိုင်မၼ်းယူႇ ႁၵ်ႉမၼ်းယူႇၼၼ်ႉ ၵုမ်ႇၶႂ်ႈႁႂ်ႈမၼ်းမၼ်ႈၵိုမ်း ၶႂ်ႈႁႂ်ႈမၼ်းပဵၼ်ဢပျေႃႇဢမူၼ်းယူႇၼၼ်ႉ ၵုမ်ႇၶႂ်ႈႁႂ်ႈမၼ်းပဵၼ်မိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်ယူႇၼၼ်ႉ လွင်ႈတၼ်ႇႁႃႇၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ဢၼ်ၵႂႃႇယိပ်းယႅပ်းၵပ်းဝႆႉလွင်ႈၶၼ်ႇထႃႇၼၼ်ႉ ပေႃးဝႃႈပွႆႇၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် လွင်ႈတၼ်ႇႁႃႇ ဢၼ်ၵၢၼ်ႁဝ်းၵႂႃႇယိပ်းယႅပ်းၵပ်းမၼ်ႈဝႆႉ လွင်ႈၶၼ်ႇထႃႇႁႃႈပိူင်ၼႆႉ ပေႃးပွႆႇၽႃႈဝၢင်းၼႆႉလႆႈယဝ်ႉၼႆၵေႃႈ မၼ်းၶၼ်ႇထႃႇၼႆႉ ၵိလေႇသႃႇ ဢတ်ႉတတိတ်ႉထိၼႆႉ မၼ်းတေတူၵ်းပႅတ်ႈလႄႈ။ တီႈတႄႉၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇႁေႃးၼမ်ၵၼ်ၼႆၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမီးၸိူဝ်ႉမီးၽၼ်းမၼ်းဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉပဵၼ်တုၵ်ႉၶ၊ ၶၼ်ႇထႃႇႁႃႈပိူင်ၼႆႉပဵၼ်ဢၼတ်ႉတၼႆႉ။ ၶၼ်ႇထႃႇၼႆႉ ပွင်ႇဝႃႈႁိုဝ်လႃႇ၊ တီႈဢၼ်ႁဝ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ တီႈမၼ်းၽုတ်းပေႃႇမႃးၼႂ်းတူဝ်ႁဝ်းၼႆႉ တီႈဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၵေႃႈလီ၊ တီႈဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉၵေႃႈလီ၊ တီႈဢၼ်တွင်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉၵေႃႈလီ၊ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ မၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉၵေႃႈလီ၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ပဵၼ်သၼ်ႇတတိ မၼ်ႈၵိုမ်းႁႂ်ႈၸိူဝ်းလွင်ႈ ယွၼ်ႉပိူဝ်ႈမၼ်းမၼ်ႈၵိုမ်းၼႆႉ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ တီႈယဝ်ႉယဝ်ႉၵေႃႈ မၼ်းမႃးယဝ်ႉၸိူဝ်းလႃႇ တႃႇတေပွႆႇၽႃႈဝၢင်းၼႂ်းၶၼ်ႇထႃႇႁႃႈပိူင်ၼၼ်ႉ။ ရူႇပၶၼ်ႇထႃႇဢၼတ်ႉတ၊ ဝိၺ်ႇၺၢၼ်ႇၶၼ်ႇထႃႇဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတႃႉ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ပေႃးႁဝ်းပွႆႇၵႂၢမ်းယၢၵ်ႈလႆႈၶႂ်ႈပဵၼ်ဝႃႈ ၶၼ်ႇထႃႇၼႆႉ မၼ်ႈၵိုမ်းဢိူဝ်ႈ၊ ၶၼ်ႇထႃႇၼႆႉပဵၼ်သုၶဢိူဝ်ႈ၊ ၶၼ်ႇထႃႇၼႆႉပဵၼ်ဢၼတ်ႉတႃႉ၊ ပေႃးႁဝ်းပွႆႇၵႂၢမ်းယၢၵ်ႈလႆႈၶႂ်ႈပဵၼ်ဝႃႈ ႁူႉႁၼ်ထိုင်ဝႃႈ ၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတႃႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ပူၼ်ႉယဝ်ႉဢိူဝ်ႈ၊ ႁွင်ႉဝႃႈ ဢပႄႇသီႇၽုမ်ႇမိၼၼ်ႉ ပိၵ်ႉပႅတ်ႈယဝ်ႉဢိူဝ်ႈ။ ၸဝ်ႈတႄႉ ႁေႃးလွင်ႈၶၼ်ႇထႃႇႁႃႈပိူင် ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတႃႉၵူၺ်းၼႆ ပူႇသထေးၼၼ်ႉၵေႃႈ ပဵၼ်ဢရိယႃႇ ပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်။ ၵွပ်ႈပိူဝ်ႈသင်လႃႇ မၼ်းမီးၸိူဝ်ႉမီးၽၼ်းဝႆႉ မိူၼ်ႁဝ်းမႃးထွမ်ႇမိူဝ်ႈလဵဝ်ၼႆႉ ဢမ်ႇလူဝ်ႇဝႃႈသင် ႁဝ်းပွင်ႇၸႅင်ႈလႅင်းသႂ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ် ဢၼတ်ႉတႃႉၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းႁဵတ်းၸိူဝ်ႉႁဵတ်းၽၼ်းဝႆႉ ႁဝ်းႁဵတ်းဝႆႉ မၼ်းသုမ်းၵႃႈႁဝ်းဝႃႈ။ ႁဝ်းႁဵတ်းဝႆႉၵေႃႈ မၼ်းၵေႃႈၵဵပ်းသိမ်းဝႆႉ ပၼ်ႁဝ်းယူႇတိၵ်းတိၵ်းၼၼ်ႉၼႃႇ။ မၼ်းတေႃႇတေႃႇငၢႆႈငၢႆႈ ၵႃႈၸူဝ်ႈတီႈလႆႈမႃးႁဵတ်းၼႆႉ မၼ်းပဵၼ်ဢၼ်ယၢပ်ႇဢၼ်ယဵၼ်းၼႃႇ။ ထိုင်တီႈဢၼ်ႁဝ်းလႆႈမႃးႁဵတ်းယဝ်ႉၼႆၵေႃႈ ႁဝ်းပွင်ႇၸႅင်ႈလႅင်းၸႂ် ဝူၼ်ႉတူၺ်း ၼႂ်းရုပ်ႈၼၢမ်ႇၶၼ်ႇထႃႇၼႃႇ။ ယႃႇပေဝူၼ်ႉလၢႆလၢႆ ႁႂ်ႈႁၼ်တႄႉတႄႉ ႁႂ်ႈဝူၼ်ႉၸွမ်းတႄႉတႄႉ ဢၼ်လႂ်ပဵၼ်ဢၼ်လႂ်ၼႆ ႁဝ်းပွင်ႇၸႅင်ႈလႅင်းၸႂ်လီလီ။ ၼႂ်းသၽႃႇဝရုပ်ႈၼၼ်ႉၼႆၵေႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆႉ ပိူၼ်ႈႁွင်ႉဝႃႈပဵၼ်ရုပ်ႈ။ ၼႂ်းသၽႃႇဝဢၼ်ၶွင်ဝိၺ်ႇၺၢၼ်ႇၼၼ်ႉ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ဢၼ်ႁူႉဝႃႈမၼ်းပဵၼ်ပဵၼ်လူႉလူႉ။ ၼႂ်းသၽႃႇဝဝေႇတၼႃႇၼၼ်ႉၼႆၵေႃႈ ႁပ်ႉႁူႉဝႃႈဝေႇတၼႃႇၼႆႉ ဢမ်ႇမၼ်ႈဢမ်ႇၵိုမ်း မၼ်းမီးသၽႃႇဝပဵၼ်ပဵၼ်လူႉလူႉ။ ၼႂ်းသၺ်ႇၺႃႇၼၼ်ႉၼႆၵေႃႈ မၼ်းမီးသၽႃႇဝပဵၼ်ပဵၼ်လူႉလူႉ။ ၼႂ်းသင်ႇၶႃႇရၼၼ်ႉၼႆၵေႃႈ မၼ်းမီးသၽႃႇဝပဵၼ်ပဵၼ်လူႉလူႉ။ ယွၼ်ႉပိူဝ်ႈဝႃႈမၼ်းပဵၼ်ပဵၼ်လူႉလူႉလႄႈ ၸင်ႇဝႃႈ ထမ်းမီးႁၼ်ႁၼ်တုၵ်ႉၶၼၼ်ႉၼႃႇ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶၼႆႉ မၼ်းမီးတီႈလီယိပ်းလီဢဝ်လီၵဝ်းတီႈလႂ် ထုၵ်ႇလီဢဝ်မႃးဝႅၵ်ႇဝၢင်းဝႆႉ မၼ်းပဵၼ်ၵွင်ၼၵ်းလူင်ၵူၺ်း ပဵၼ်ၵွင်တုၵ်ႉၶလူင်ၵူၺ်း။ တီႈႁဝ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်းၼၼ်ႉၵေႃႈဝႃႈ ၸႂ်တိတ်းၸႂ်ၸပ်းၸႂ်ပႅင်းလွင်ႈၶၼ်ႇထႃႇႁႃႈပိူင် ႁဝ်းႁၵ်ႉမၼ်းၼႃႇ ႁဝ်းလုမ်းလႃးမၼ်းၼႃႇ ႁဝ်းတူၺ်းထိုင်မၼ်းၼႃႇ ႁဝ်းၶႂ်ႈမိူၼ်ၼင်ႇၵၢင်ၸႂ် ႁဝ်းၶႂ်ႈပဵၼ်ၼႃႇ။ တီႈတႄႉ ဢၼ်မၼ်းပဵၼ်ယူႇတင်းပိုၵ်းတင်းမူတ်းတင်းသဵင်ႈၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တုၵ်ႉၶ။ ႁဝ်းဝႃႈ သမ်ႇမႃႇတိတ်ႉထိ ႁၼ်ဝႃႈမၼ်းပဵၼ်တုၵ်ႉၶ။ ပေႃးမိူဝ်ႈႁၼ်ဝႃႈမၼ်းပဵၼ်တုၵ်ႉၶၼႆႉ မၼ်းတေမီးတီႈလီဢဝ်တီႈလႂ်ၼႃႇ။ ၸင်ႇဝႃႈ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ တေလႆႈဝႃႈၸိူင်ႉၼႆၵေႃႈ ႁဝ်းဝႃႈ တီႈတႄႉမၼ်း တီႈဢၼ် ၶႂၢမ်းမၢႆမၼ်း ဢထိပ်ႉပႄႇမၼ်း ၽြႃးပဵၼ်ၸဝ်ႈ ႁေႃးၵၢပ်ႈၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင် ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ၸဝ်ႈတႄႉႁေႃးၵႂႃႇ ၸူဝ်ႈၵမ်းၵႄႈၼႃႇ ဢဝ်ပူႇသထေး ဢၼ်တီႈပဵၼ်မိတ်ႉသႃႇတိတ်ႉထိၼၼ်ႉၼႃႇ ပဵၼ်ဢရိယႃႇၵႂႃႇ။ ပေႃးပဵၼ်ဢရိယႃႇၵႂႃႇယဝ်ႉၼႆၵေႃႈ ၸင်ႇတေဢထိတ်ႉထၢၼ်ႇ ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ ၶိုဝ်းတွင်းၶႃႈတၵႃႇဝႆႉဝႃႈ ပဵၼ်ဢုပသၵႃႇ ပဵၼ်ၵေႃႉယုမ်ႇယမ်ၵိူဝ်းလီ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ဢမ်ႇႁိူဝ်ႈၵိူင်းဢၼ်ၼၼ်ႉ ႁွင်ႉဝႃႈပဵၼ်ဢရိယႃႇ။ ပေႃးပဵၼ်ၼၼ်ၵေႃႈ ၽြႃးပဵၼ်ၸဝ်ႈၵေႃႈ ထိုင်တီႈႁေႃးတြႃးယဝ်ႉၵေႃႈ ၸႂ်ႉပွင်ႇမိူဝ်းၶိုၼ်းဢဝ် ၵေႃႈၼႆ ၶုၼ်သူင် ၽီမႃႇၼၢတ်ႈ ဢၼ်ယူႇႁိမ်းႁွမ်းၼၼ်ႉ မၼ်းသမ်ႉပဵၼ်ၽီတဵၵ်ႉထိဝႃႈၼႆ။ ၵူၼ်းႁဝ်းၼႆႉ ၵူၼ်းတဵၵ်ႉထိၵေႃႈမီးၼႃႇ၊ ၵူၼ်းၸႂ်ႈသႃႇသၼႃႇပုတ်ႉထႁဝ်းၼႆႉၵေႃႈ မၼ်းမီးၼႃႇ၊ ၽီၵေႃႈမီးၼင်ႇၵဝ်ႇဢႃႈ။ ၽီဢၼ်ပဵၼ်သမ်ႇမႃႇတိတ်ႉထိၼႆႉၵေႃႈ ပေႃးမၼ်းမီးၼမ်ၼႆၵေႃႈ မၼ်းၵေႃႈပေႉမိတ်ႉသႃႇတိတ်ႉထိဝႃႈ။ ပေႃးဝႃႈမၼ်းမီးၵႄႇၼႆၵေႃႈ သမ်ႉၵၢၼ်ႉမိတ်ႉသႃႇတိတ်ႉထိၼင်ႇၵဝ်ႇဝႃႈ။ ယူႇလၢႆဢွင်ႈတီႈ မၢင်ပွၵ်ႈမၢင်တီႈၼၼ်ႉ မၼ်းမီးဢၼ်သေႃႇ ဢၼ်သူၼ်း ဢၼ်ယႃႉ ဢၼ်ၵဝ်းၼမ်။ ၵႂႃႇတၢင်းလႂ်ၵေႃႈ မၼ်းမီးဢၼ်ၵရုၵ်ႉၵရၵ်ႉ ဢၼ်မီးဢၼ်သူၼ်းဢူၵ်းသူၼ်းၸႂ်ၼမ်ၼႃႇ။ ပေႃးဢမ်ႇယူႇလႆႈ ဢမ်ႇသဝ်းလႆႈၼၼ်ႉ ပွင်ႇဝႃႈ ၵမ်းပျႃးတႂ်ႈပျႃးၼိူဝ် ၸိူင်ႉၼၼ်ၼၼ်ႉ ႁွင်ႉဝႃႈ ၽီမိတ်ႉသႃႇတိတ်ႉထိမၼ်းၼမ်ဝႃႈ။ ပေႃးၽီသမ်ႇမႃႇတိတ်ႉထိၼမ်ၼႆၼႆႉ မၼ်းမီးလွင်ႈတၢင်းပျႃးၸိူင်ႉၼၼ်။ ၵူၺ်းၵႃႈ ပေႃးႁဝ်းဝူၼ်ႉၽိတ်းလၢတ်ႈၽိတ်း ႁဝ်းႁဵတ်းၽိတ်းသိၼ်ၼႆတႄႉၵေႃႈ မၼ်းၸၢင်ႈမႃးပျႃး မႃးႁဵတ်းၼႄႁဝ်းၼၼ်ႉ ၼၼ်ႉလႄႈ ႁဝ်းပေႃးတေၵူဝ် ႁဝ်းပေႃးတေလႆႈထိင်းဢူၵ်းထိင်းၸႂ်ႁဝ်းလႆႈၼၼ်ႉ။ ပေႃးဝႃႈၼၼ်လႄႈ မၼ်းပဵၼ်ဢဝ်ဢႃႈ ၶွင်ၽီၶဝ်ၼႆႉ ဢမ်ႇႁူႉၼႃႇ၊ ၵေႃႉလႂ်ပဵၼ်ဢရိယႃႇ ဢမ်ႇပဵၼ်ဢရိယႃႇၼႆႉ ၶဝ်ဢမ်ႇႁူႉလႆႈလူး။ လိူဝ်သေၽြႃးပဵၼ်ၸဝ်ႈႁဝ်း လိူဝ်သေၽြႃးဢရိယႃႇတေႃႇဢရိယႃႇ မိူၼ်ၵၼ်ၵူၺ်းၼႃႇ တေလီႁူႉၼၼ်ႉ။ ပေႃးပဵၼ်ၼၼ်ၼႃႇၵေႃႈ ၵဝ်တေၵႂႃႇသူၼ်းၸႂ်မၼ်းၵွၼ်ႇ။ ႁဵတ်းၵႂႃႇႁႂ်ႈမႃးၼႆႉ တေပဵၼ် လုၵ်ႈၼွင်ႉတပႄး ၸဝ်ႈၵေႃးတမယဝ်ႉဝႃႈၼႆ ပေႃးၵဝ်ဢမ်ႇၵႂႃႇပျႃးၼႄမၼ်းတႄႉ မၼ်းတေဢမ်ႇယုမ်ႇၵိူင်းတိတ်ႉထိႁဝ်းယဝ်ႉဝႃႈၼႆဝႃႈ။ ၽီဢၼ်ႁၵ်ႉသႃၵိူင်းတိတ်ႉထိၶဝ်ၵေႃႈ မီးၼင်ႇၵဝ်ႇဢၼ်ၼၼ်ႉ။ ပေႃးၸိူင်ႉၼၼ်ၼႆ ၽၢၼ်ႇႁဵတ်းမိူၼ်ၼင်ႇႁၢင်ႈၽြႃးဝႃႈ မိူၼ်လီလီဝႃႈ။ ၶုၼ်သူင်ၼၼ်ႉ ၶုၼ်သူင်ဝႃႈ မၼ်းမီးၼမ်ၼႃႇယဝ်ႉ ၽီဢၼ်မိတ်ႉသႃႇတိတ်ႉထိၼၼ်ႉ။ ပေႃးၽၢၼ်ႇႁဵတ်းယဝ်ႉၼႆၸိုင် ပေႃးၽၢၼ်ႇႁဵတ်းႁၢင်ႈၽြႃးပဵၼ်ၸဝ်ႈယဝ်ႉၼႆၵေႃႈ သမ်ႉၶိုၼ်းဢဝ်သပိတ်ႈလႄႈ ဢုမ်ႈပွၵ်ႈမႃးၶိုၼ်းဝႃႈ။ ၵေႃႈလႆႈၵေႃႈ မၼ်းပတ်းပတ်းၽဵဝ်ႈၽဵဝ်ႈၵေႃႈ ႁိူဝ်ႉ သမ်ႉႁၼ်ႁုၼ်ႇႁၢင်ႈၽြႃးမႃးၼႆ ႁိူဝ်ႉ ၸဝ်ႈသမ်ႉမႃးလွင်ႈသင်ထႅင်ႈၼၼ်ႉၼႆ ၼႆဝႃႈ။ ၸဝ်ႈသမ်ႉမီးလွင်ႈတၢင်းသင်ၼႆ မိူဝ်ႈၸဝ်ႈၵဝ်ႇႁေႃးတြႃးၼႆႉ မၼ်းၽိတ်းဝႆႉ ၼႆဝႃႈ။ မၼ်းၽိတ်းဝႆႉ တြႃးၼႆႉ ဢၼ်ၵဝ်ႁေႃးၵႂႃႇမိူဝ်ႈၸဝ်ႉၼႆႉ မၼ်းမၢၼ်ႇသဵင်ႈ ၼႆဝႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈဢုပ်ႇတေႃႇဢၼ်ၽြႃး ဢတုၼၼ်ႉၵႂႃႇ ၽြႃးပွမ်ၼၼ်ႉၵႂႃႇ ၽြႃးဢၼ်ၽီသူင်ၶဝ်ၽၢၼ်ႇမႃးၼၼ်ႉၵႂႃႇ ၸိူင်ႉႁိုဝ်ၶႃႈလႃႇ ၼႆဝႃႈ။ ၶၼ်ႇထႃႇႁႃႈပိူင်ၼႆႉ ၼႆဝႃႈ မၢင်ဢၼ်ၵေႃႈမၼ်ႈၵိုမ်း မၢင်ဢၼ်ၵေႃႈဢမ်ႇမၼ်ႈၵိုမ်းဝႃႈ။ ၶၼ်ႇထႃႇႁႃႈပိူင်ၼႆႉ မၢင်ဢၼ်ၵေႃႈတုၵ်ႉၶ မၢင်ဢၼ်ၵေႃႈသုၶဝႃႈ။ ၶၼ်ႇထႃႇႁႃႈပိူင်ၼႆႉ မၢင်ဢၼ်ၵေႃႈဢုပ်ႉပိူင်ႇလႆႈ မၢင်ဢၼ်ၵေႃႈဢမ်ႇဢုပ်ႉပိူင်ႇလႆႈ ၼႆဝႃႈ။ မၼ်းဢမ်ႇၸႂ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း ၶၼ်ႇထႃႇႁႃႈပိူင်ၼႆႉပဵၼ်တုၵ်ႉၶ ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၼႆ။ မိူဝ်ႈၸဝ်ႈၵေႃႈသွၼ်ၽိတ်းၵႂႃႇ ၼႆဝႃႈ။ ၵေႃႈဝႃႈၽိတ်းၵႂႃႇ ၼႆဝႃႈ။ ၶဝ်သွၼ်မိူဝ်ႈၽိတ်းၼႃႇ မိူဝ်ႈတွင်းဝႆႉယူႇၼႆႉၼႃႇ ၼႆဝႃႈ။ ၶၼ်ႇထႃႇမၢင်ဢၼ်ၼႆႉ မၼ်းဢမ်ႇမၼ်ႈၵိုမ်း မၢင်ဢၼ်ၵေႃႈသမ်ႉမၼ်ႈၵိုမ်းဝႃႈ။ ၶၼ်ႇထႃႇႁႃႈပိူင်ၼႆႉ မၢင်ဢၼ်ၵေႃႈပဵၼ်တုၵ်ႉၶ ၵေႃႈမၢင်ဢၼ်ပဵၼ်တုၵ်ႉၶ ၼႆဝႃႈ။ ၵေႃႈၶၼ်ႇထႃႇႁႃႈပိူင်ၼႆႉ မၢင်ဢၼ်ၵေႃႈဢုပ်ႉပိူင်ႇလႆႈ မၢင်ဢၼ်ၵေႃႈဢမ်ႇဢုပ်ႉပိူင်ႇလႆႈ ၼႆဝႃႈ။ ၶွင်ပိူၼ်ႈပဵၼ်ဢရိယႃႇၼႃႇ ၽႂ်တေၵႂႃႇၽိူင်ႈၵိူင်းသင်ဢဝ်လႃႇ။ ဢၼ်လႂ်တႄႉ ဢၼ်လႂ်ပွမ် ပိူၼ်ႈမီးပိင်ႇၺႃႇ မိူၼ်ၽြႃးလီလီဝႃႈ။ မၼ်းၵေႃႈဝႃႈ ပေႃးၶိုၼ်ႈၸိုဝ်ႈဝႃႈပဵၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ လၢတ်ႈၵမ်းၶေႃႈလဵဝ်ဝႆႉလူး မၼ်းမီးသွင်ၶေႃႈလူး။ ဢၼ်ၼႆႉသမ်ႉမႃးပိၼ်ႇၶိုၼ်းၼႆႉ မၼ်းဢမ်ႇၸႂ်ႈပဵၼ်ထုင်းၸၢမ်ႇၶွင်ၽြႃးပဵၼ်ၸဝ်ႈၼႆႉ။ ၽြႃးပဵၼ်ၸဝ်ႈၼႆႉ တေမႃးပိၼ်ႇၶိုၼ်းၵမ်းဢၼ်တေလႆႈႁေႃးဝႃႈၼႆႉ တေမႃးပိၼ်ႇဝႃႈ မဵဝ်းဢၼ်ဢမ်ႇမၼ်ႈၵိုမ်း သမ်ႉဝႃႈမၼ်ႈၵိုမ်းၼႆႉ ဢမ်ႇပဵၼ်လႆႈ။ မဵဝ်းဢၼ်ပဵၼ်တုၵ်ႉၶလူင် သမ်ႉဝႃႈပဵၼ်သုၶၼႆႉ ဢမ်ႇပဵၼ်လႆႈ။ မဵဝ်းတီႈမၼ်းပဵၼ်ဢၼတ်ႉတ သမ်ႉဝႃႈပဵၼ်ဢတ်ႉတၼႆႉ မၼ်းဢမ်ႇပဵၼ်လႆႈ။ မၼ်းဢမ်ႇၸႂ်ႈ တေမႃးလၢတ်ႈသွင်ၶေႃႈၼႆႉ။ ပေႃးတူၺ်းၵူႈၸိူဝ်ႉၵူႈလွင်ႈၼႆႉ မိူၼ်ႁၢင်ႈၽြႃးမူတ်းမူတ်းဝႃႈ။ ဢၼ်ၼႆႉ ပေႃးယၵ်ႉတူၺ်းတႃၼႆႉ တႃမၼ်းၼႆႉ ဢမ်ႇမိူၼ်ဝႃႈ။ ဢိၼ်ႇတရေႇၵေႃႈ ဢမ်ႇမိူၼ်ၽြႃးဝႃႈ။ တႃမၼ်းၼႆႉ ၶႅင်ဝႆႉ လွၵ်ႉလွၵ်ႉလႅၵ်ႉလႅၵ်ႉဝႆႉၼၼ်ႉၼႃႇ။ ဢိၼ်ႇတရေႇၵေႃႈ ဢမ်ႇလီဝႃႈ။ မၼ်းၵေႃႈႁူႉဝႃႈ ၵမ်းၼႆႉ ၸိုဝ်ႈၵေႃႈ တေပဵၼ်ၶုၼ်သူင်ၼႆႉ မၼ်းဢမ်ႇၸႂ်ႈပဵၼ်ၽႂ်ဢႃႈၼႆႉ။ ႁတ်းႁဵတ်းၸိူင်ႉၼႆတႄႉ ဢၼ်မိူၵ်ႈၸိူင်ႉၼႆတႄႉ လိူဝ်သေၶုၼ်သူင်ၼႆႉ ဢမ်ႇမီးဢႃႈၼႆဝႃႈ။ ပေႃးပဵၼ်ၼၼ်ၼႃႇၵေႃႈ မႂ်းယႃႇပေမႃးပႅတ်ႉၵဝ်လူးၼႆဝႃႈ ၶုၼ်သူင်ဢိူၺ်းၼႆႉ ၵဝ်ႁူႉတၼ်းမႂ်းယူႇၼႆႉ။ မဵဝ်းဢၼ် ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မၼ်းမီးၵမ်းၶေႃႈလဵဝ်ၵူၺ်း မၼ်းဢမ်ႇမီးသွင်ၶေႃႈဝႃႈ။ ၵဝ်ၼႆႉပဵၼ်ၵူၼ်းယုမ်ႇယမ်ၵိူဝ်းလီ ၽြႃးရတၼႃႇတြႃး သင်ႇၶႃႇရတၼႃႇၼႆႉ တႃႇတေမႃးပႅတ်ႉမႃးလႅၼ်ၵဝ်ၼႆႉ ဢမ်ႇပႅတ်ႉလႆႈ။ မႂ်းတေၵႂႃႇတၢင်းလႂ်ၵေႃႈ မႂ်းၵႂႃႇၼႆဝႃႈ မႂ်းယႃႇပေမႃးလႅၼ်ၵဝ်ၼႆဝႃႈ။ ဢဝ်ၽီၼၼ်ႉဢၢႆပႅတ်ႈ မၼ်းၼႆႉလႆႈႁၢႆပႅတ်ႈဝႃႈ။ လွင်ႈတၢင်းဢရိယႃႇၼႆဝႃႈၼၼ်ႉ မၼ်းပဵၼ်ၸိူင်ႉၼၼ်ၵႃႈ။ ပေႃးႁဝ်းပႆႇပဵၼ်ၼႆ ႁဝ်းၵေႃႈတေယုမ်ႇၼင်ႇၵဝ်ႇ ၶွင်ဝႃႈမိူၼ်ၽြႃးတႄႉလူး။ ၼႆႉႁဝ်းဝႃႈၵပ်းၵၢႆႇလွင်ႈၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ ပိူၼ်ႈတေႃႇတႄႉထွမ်ႇၶႃႈၼႆႉၵူၺ်း။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ ယႃႇၽိုတ်ႇၶၢၼ်ၸႂ်။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ သၢမ်ၶေႃႈၼႆႉၼႃႇ။ ဝႃႈလီဝႃႈတႄႉ ဢၼ်ႁဝ်းဝႃႈမိူဝ်ႈၸဝ်ႉၼႆႉ ႁဝ်းၽႄတိုၼ်းႁႂ်ႈႁူႉၵၼ်ၼႃႇ။ ဢၼ်ၼႆႉႁဝ်းၽႄဢၼ်လႂ်ဢၼ်ၼၼ်ႉ ရုပ်ႈပဵၼ်ႁိုဝ် ဝိၺ်ႇၺၢၼ်ႇပဵၼ်ႁိုဝ် ဝေႇတၼႃႇပဵၼ်ႁိုဝ် သၺ်ႇၺႃႇပဵၼ်ႁိုဝ် သင်ႇၶႃႇရပဵၼ်ႁိုဝ်ၼႆႉ ဢၼ်ၼႆႉႁဝ်းၸႅၵ်ႇၽႄ ႁႂ်ႈမၼ်းပေႃးလိုၵ်ႉလမ်ႇ ႁႂ်ႈႁဝ်းပေႃးၶဝ်ႈၸႂ်ငၢႆႈ ထိုင်ပေႃးပဵၼ်ၵႂၢမ်းတႆး တီႈဢၼ်ႁဝ်းပေႃးပွင်ႇၸႅင်ႈလႅင်းၸႂ်လီၼႆႉ ပေႃးႁဝ်းဢမ်ႇႁူႉ ႁဝ်းဢမ်ႇၶဝ်ႈၸႂ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်။ ၵူၺ်းၵႃႈ မဵဝ်းတြႃးသဵတ်ႈၸၢၼ်ႇဝႃႈၼႆႉ မၼ်းဢမ်ႇပူၼ်ႉၼမ်မၼ်းၼႃႇ၊ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၵူၺ်း။ ပေႃးတေတႄႉတႄႉၼႃႇ မၼ်းဢမ်ႇမီးဢၼ်လႂ်ဢႃႈ ၼႂ်းၶၼ်ႇထႃႇႁႃႈပိူင် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းရုပ်ႈၼၢမ်ႇ မၼ်းၵေႃႈမီးဢၼ်ၼႆႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းသမ်ႉတေၽႃႈဝၢင်းၸိူင်ႉႁိုဝ် တီႈဢၼ်ႁဝ်းဢမ်ႇပူၼ်ႉလွင်ႈတၢင်းတုၵ်ႉၶလႆႈၼႆႉၵေႃႈ ပိူဝ်ႈဝႃႈႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉလွင်ႈၶၼ်ႇထႃႇ ဝႃႈပဵၼ်ႁဝ်းမီးႁဝ်းၼၼ်ႉၼႃႇ။ တီႈတႄႉမၼ်းဢမ်ႇၸႂ်ႈၼႃႇ၊ မၼ်းလၢၵ်ႈႁဝ်းၶဝ်ႈ လၢၵ်ႈႁဝ်းတူၵ်းဢႃႈ၊ မိူၼ်ၼင်ႇႁဝ်းၺႃးတၢမ်ႇလူင်ဢႃႈ ၶၼ်ႇထႃႇၼၼ်ႉ။ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ မီးယူႇလူး။ မၼ်းပဵၼ်ႁၢင်ႈ ၵွၵ်းႁူဝ်ႁႃႈဢၼ် မၢၵ်ႇတႃသၢမ်ႁူၺ်ႇ တိုဝ်ႉၸၼ်ႁဝ်းမႃး တိုဝ်ႉၸၼ်ႁဝ်းၵႂႃႇၼႃႇ။ ႁဝ်းထုၵ်ႇၺႃးၶုၼ်တၢမ်ႇ ဢၼ်ဢပျတ်ႈႁဝ်းၼၼ်ႉၼႃႇ။ တိုဝ်ႉႁဝ်းၵႂႃႇ တိုဝ်ႉႁဝ်းၶဝ်ႈၼႃႇ ဢဝ်ႁဝ်းမႃးၵိူတ်ႇ ဢဝ်ႁဝ်းမႃးတၢႆ တီႈတီႈၼၼ်ႈၼႃႇ။ ပေႃးႁဝ်းၶႂ်ႈပူၼ်ႉမၼ်းလႆႈၼႆၵေႃႈ ဢေႃႈ မၼ်းပဵၼ်ၵွင်တုၵ်ႉၶလူးၼႆ ႁဝ်းတေဢဝ်ဢလူဝ်ႇ ၵၢင်ၸႂ်မၼ်း ႁဵတ်းတီႈတီႈၼႆႉ ဢမ်ႇပဵၼ်ယဝ်ႉၼႆ။ ပေႃးႁဝ်းတေၵုမ်ႇၵႂႃႇႁၵ်ႉတူဝ်ၵူဝ်တၢႆလႄႈ ဢမ်ႇပဵၼ်ယဝ်ႉၼႆ။ ပေႃးႁဝ်းတေႁၵ်ႉတူဝ်ၼႃႇ ႁၵ်ႉၸႂ်ၼႃႇ ၵူဝ်ၸဵပ်း ၵူဝ်တုၵ်ႉၶၼႃႇ ၸိူဝ်းၼႆႉတႄႉ ဢမ်ႇပဵၼ်ယဝ်ႉၼႆ။ ၵူဝ်တြႃးၼႆႉ ဢမ်ႇပဵၼ်ယဝ်ႉဢႃႈ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ပုတ်ႉထၼႆ။ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ ၵူဝ်တြႃး ၵူဝ်ၽြႃး။ ပေႃးဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၵေႃႈ ဢမ်ႇၵူဝ်ၽြႃး ဢမ်ႇၵူဝ်တြႃး၊ ယွမ်းႁပ်ႉလွင်ႈၵႂၢမ်းသင်ႇသွၼ်ၶွင်ၽြႃး။ ၼၼ်ႉၼႃႇ ပေႃးၵူဝ်ၸဵပ်း ၵူဝ်တုၵ်ႉၶ ပွင်ႇဝႃႈၵူဝ်တၢႆ၊ ၵူဝ်ၸဵပ်း ၵူဝ်တုၵ်ႉၶ ပွင်ႇဝႃႈၵူဝ်တြႃး၊ သမ်ႉမႃးႁဵတ်းတြႃး။ ပေႃးၸဵပ်းမႃး သမ်ႉၵူဝ်ၼႆ ပွင်ႇဝႃႈၵူဝ်တြႃး။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ တီႈၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတၼႆႉၼႃႇ။ ဢၼ်ၼႆႉ ပွတ်းပွတ်းတူၺ်းၼင်ႇၵဝ်ႇ။ ၼင်ႇႁိုဝ်လႄႈ ႁဝ်းပေႃးတေႁူႉၼႆၵေႃႈ ႁဝ်းၵေႃႈ ၽႄႈတိုၼ်းတူၺ်းဢီႈလဵဝ်။ ႁဝ်းၽိုၵ်းၵူႈဝၼ်းဝၼ်းၼႆႉ မၼ်းၵပ်းၵၢႆႇလူၺ်ႈ ၶၼ်ႇထႃႇႁႃႈပိူင်ၵမ်းလဵဝ်။ ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ ဢၼ်ပွင်ႇဝႃႈ ၼႂ်းတူဝ်ႁဝ်း ဢၼ်ႁဝ်းပွင်ႇၸႅင်ႈလႅင်းၸႂ်လီ ဢၼ်ႁဝ်းယိပ်းယၢပ်ႇၵပ်းမၼ်းမႃး ပီယၢဝ်းၶၢဝ်းႁိုင်ၼၼ်ႉ တင်ႈတႄႇၸိၵ်းဢဝ်တေႃႇပၢႆတိၼ် ႁဝ်းၵေႃႈထၢင်ႇဝႃႈ မၼ်းမၼ်ႈၵိုမ်း မၼ်ႈၵိုမ်းမူတ်းတိၵ်းတိၵ်းၼၼ်ႉၼႃႇ။ ႁဝ်းၵေႃႈဝႃႈ မၼ်းမၼ်ႈၵိုမ်းတီႈလႂ်။ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ဢၼ်တႅၵ်ႈၼိူင်းၼႄၼၼ်ႉ လွင်ႈလူမ်းထူၺ်ႈၸႂ်ၼႆႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တီႈတီႈႁဝ်းယင်းဢမ်ႇဢုပ်ႉပိူင်ႇလႆႈ။ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃးယူႇ၊ ဢမ်ႇၶႂ်ႈပဵၼ်ၵေႃႈပဵၼ်ယူႇ၊ ဢမ်ႇၶႂ်ႈတၢႆၵေႃႈတၢႆယူႇၼႆႉ ၸွင်ႇမၼ်းမၼ်ႈၵိုမ်းတႄႉယူႇႁိုဝ်ၼႆၼႃႇ။ ဢၼ်ႁဝ်းသွၼ်ၵၼ်ယူႇၵူႈဝၼ်းၼႆႉ တီႈတႄႉမၼ်းမၼ်ႈၵိုမ်းၸႂ်ၼႄႇ ဝူၼ်ႉတူၺ်းလီလီ ဢဝ်ထတ်းတူၺ်းလီလီလူး။ တေႃႇထိုင်ႁဝ်းပေႃး ႁတ်းၸုၼ်ႉႁတ်းၽႃႈဝၢင်းလႆႈ လွင်ႈတူဝ်ႁဝ်းၼၼ်ႉ ပွၵ်ႈၵႂႃႇပဵၼ်ဢၼ် ပဵၼ်ဢၼ်ပဵၼ်တူဝ်။ လွင်ႈၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၸႂ်တီႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ၽုင်ႉၽုင်ႉပိဝ်ပိဝ်ယူႇ၊ ၵမ်းဝူၼ်ႉတၢင်းလင် ပွင်ႇတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၸိူဝ်းၼၼ်ႉ။ ၼင်ႇႁိုဝ်လႄႈ ၺၢၼ်ႇပိင်ႇၺႃႇႁဝ်း ပေႃးတေတူဝ်းတွၼ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵိုၵ်းၸွမ်းထႅင်ႈၵွၼ်ႇ။ ဢေႃႈ ၸႂ်ၼႆႉပဵၼ်ၼႆၼေႃႈ၊ ၵမ်းဝူၼ်ႉတၢင်းလင် ၵမ်းပွင်ႇတၢင်းၼႃႈ၊ ဢၼ်ဝူၼ်ႉလွင်ႈတၢင်းလင် ပူၼ်ႉမႃးၼႆႉ မိူၼ်ႁိုဝ်ၼႆ မိူၼ်ၼင်ႇၵူၼ်းတၢႆ။ ဢၼ်ဝူၼ်ႉလွင်ႈတၢင်းၼႃႈၼၼ်ႉလူး မိူၼ်ႁိုဝ်၊ မိူၼ်ၵူၼ်းၼွၼ်းလပ်း။ ဢၼ်ဝူၼ်ႉသင်လႃးလႃးၼၼ်ႉလူး မိူၼ်ႁိုဝ်၊ မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽုင်ႉၽုင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼႆႉလူး ၵွပ်ႈပိူဝ်ႈသင်လႄႈ ၵွပ်ႈပိူဝ်ႈဝႃႈ ၸႂ်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းသမ်ႉၶဝ်ႈလွၵ်းၶိုၼ်းၸိူဝ်းလႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ။ ဝိၺၢၼ်ႇၼၶၼ်ႇထႃႇ ဢၼိၸ်ႉၸႃႇ ဢမ်ႇမၼ်ႈဢမ်ႇၵိုမ်း လႅၵ်ႈလၢႆႈၶၢႆႉၵၼ် ဝူၼ်ႉတၢင်းလင် ဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်ၼႆႉမၼ်း မွၵ်ႇလွင်ႈတၢင်းၼႄဝႃႈ ဢမ်ႇမၼ်ႈၵိုမ်း မၼ်းယူႇတီႈၵဝ်ႇ ၼိုင်ႈၶိင်ႇ ၼိုင်ႈၶၢဝ်း ၼိုင်ႈဝၼ်းတႄႉၵေႃႈ လႅၵ်ႈတိၵ်းတိၵ်း ၶၢႆႉတိၵ်းတိၵ်း၊ မၢင်ပွၵ်ႈၵေႃႈၼိမ် မၢင်ပွၵ်ႈၵေႃႈပိဝ်။ ပေႃးၸဵပ်းမႃးၼႆ မၼ်းၼိုင်ႈၼိမ်ဢႃႈ၊ ပေႃးဢမ်ႇၸဵပ်းမႃးၼႆ ပိဝ်ဢႃႈ၊ မၢင်ပွၵ်ႈၵေႃႈ ပိဝ်တိၵ်းတိၵ်းဢႃႈ။ မၢင်ပွၵ်ႈၵေႃႈ တိုၼ်းၸဵပ်းတိုၼ်းပိဝ်၊ မၢင်ပွၵ်ႈၵေႃႈ ပိဝ်တိၵ်းတိၵ်း သမ်ႉဢမ်ႇႁၼ်ၸဵပ်း၊ မၢင်ပွၵ်ႈၵေႃႈ သမ်ႉ တႃႇတေႁႂ်ႈမၼ်းၼိမ်လႆႈၸူဝ်ႈၶၢဝ်းၼႆႉၼႆႉ ပေႃးႁၼ်ၸဵပ်းမၼ်း မၼ်းၼိမ် တေႃႇတေၼိမ်မႃး။ ပေႃးမၼ်းၶွၼ်းၶွၼ်းသၼ်ႇသၼ်ႇမႃးၵေႃႈ ပိဝ်ထႅင်ႈဢႃႈ။ ၵွပ်ႈပိူဝ်ႈမၼ်းၸဵပ်းတႄႉၵေႃႈ မၼ်းၵေႃႈပိဝ်ၼၼ်ႉၼႃႇ။ ဢၼ်ၼႆႉႁဝ်းတွင်းဝႆႉ ၵွပ်ႈပိူဝ်ႈဝႃႈ ၸႂ်ႁဝ်းၼႆႉ ၶႂ်ႈႁႂ်ႈမၼ်းၼိမ် မၼ်းတေလႆႈထတ်းသၢင်ငၢႆႈ။ ၵွပ်ႈပိူဝ်ႈၼၼ်လႄႈ ဢဝ်ၵႂႃႇသေႃးထႅပ်းဝႆႉ ပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇၵေႃႈ ဢမ်ႇယူႇလႆႈ။ ၸႂ်ၼႆႉ မၼ်းတေၵူဝ်ၼႃႇ။ ထိုင်တီႈႁဝ်းဝူၼ်ႉၵႂႃႇဝူၼ်ႉမႃး ပဵၼ်ၼႆၼေႃႈ၊ ၸႂ်ၼႆႉ ပဵၼ်ၼႆၼေႃႈ၊ ပဵၼ်ၼႆၼေႃႈ။ ဢၢပ်ႈမိူၼ်ၼင်ႇႁဝ်းတေဢုပ်ႉပိူင်ႇလႆႈလူႇလူႇ သမ်ႉလႆႈလူးၼႆၼႆႉ မၼ်းၶႂ်ႈႁဝ်းထၢမ်တီႈၼႆႈၵူၺ်း တီႈတႄႉမၼ်း။ ဢေႃႈ တီႈတႄႉ ၸႂ်ၼႆႉၵေႃႈ ပဵၼ်ဢၼတ်ႉတ။ ယွၼ်ႉပိူဝ်ႈဝႃႈ မၼ်းၵိုမ်းၼႆႉ မၼ်းၸင်ႇတေတုၵ်ႉၶၼၼ်ႉၼႃႇ။ ဢလူဝ်း တႄႉပဵၼ်တၢၼ်ႇလႆႈတၢၼ်ႇလိူဝ် ၸႂ်ၼႆႉ ပေႃးဢမ်ႇၽဵင်ႇလႆႈ ယုၵ်းယုၵ်းယၵ်းယၵ်း ၶၢၼ်ၸႂ်တုၵ်ႉၶၼႃႇ ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈ ၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈသင်လႃႇ ဝိၺၢၼ်ႇၼၶၼ်ႇထႃႇတုၵ်ႉၶ။ မၼ်းပဵၼ်တုၵ်ႉၶၼၼ်ႉၼႃႇ ဢၼ်ၶၢၼ်ၸႂ်ဝႃႈၼၼ်ႉ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတ။ ဢေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး ၸႂ်ၼႆႉ ဢမ်ႇထိင်းလႆႈလူး ဢမ်ႇၸီႉသင်လႆႈလူးၼႆႉ တေႃႇထိုင်ပေႃး ႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉပဵၼ်ဢၼတ်ႉတၼၼ်ႉၵူၺ်း ၼင်ႇၵဝ်ႇ တီႈတႄႉမၼ်း။ ၵေႃႈၼႆ ဢၼ်ႁဝ်းဝႃႈမႃး လွင်ႈၸဵပ်း လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼၼ်ႉၼႃႇ တုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉၼႃႇ ၼႂ်းသၢမ်တူဝ်ၼႆႉ မၼ်းၸႅၵ်ႇၽႄၼႆႉ မၼ်းမီး တီႈတႄႉမၼ်းၵေႃႈ တူဝ်ၼႆႉ မၼ်းပဵၼ်ရုပ်ႈၼႃႇ၊ ၸႂ်မၼ်းပဵၼ်ဝိၺ်ႇၺၢၼ်ႇၼႃႇ ဝိၺ်ႇၺၢၼ်ႇၼၶၼ်ႇၼႃႇ။ ဢၼ်ၸဵပ်း ဢၼ်ပျေႃႇ ဢၼ်မူၼ်ႈၼၼ်ႉ ပဵၼ်ဝေႇတၼႃႇၼႃႇ။ ဢၼ်တီႈမၼ်းတွင်းဝႆႉသေႇသေႇၼၼ်ႉ ပဵၼ်သၺ်ႇၺႃႇၼႃႇ။ တီႈမၼ်းမီးသၽႃႇဝ လႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရၼႃႇ။ မၼ်းမီးသၢမ်တူဝ်ၼႃႇ ၼႂ်းဝေႇတၼႃႇၼၼ်ႉ။ သင်ဝႃႈ ၼႂ်းထမ်ႇမတႃႇ ၶွင်လူၵ်ႈလေႃးၵႁဝ်းၼၼ်ႉ ၸဵပ်းမႃးၼႆႁႃႉ ၵူဝ်လူး ၶႂ်ႈထူပ်းၶႂ်ႈၺႃး။ ၼႂ်းၸဵပ်းၼႂ်းၵူဝ်ၼႆႉ ႁဝ်းသၺ်ႇၺႃႇ တွင်းၶိုၼ်းမႃးဝႃႈ ၵဝ်ၶႂ်ႈပျေႃႇၶႂ်ႈမူၼ်ႈၵႄႈ၊ ဢၼ်ၸဵပ်းၼႆႉ ၵဝ်ဢမ်ႇၶႂ်ႈၶၢမ်ႇ၊ ၸဵပ်းၼႆႉ ၶႂ်ႈမၼ်းႁၢႆၵႄႈၼႆႉ သၢမ်ဢၼ်ၵႂႃႇၼႃႇ။ သၢမ်ဢၼ်ၵႂႃႇၸိူဝ်းလႃႇ၊ ဢၼ်ၸဵပ်းၼႆႉ ပဵၼ်ဝေႇတၼႃႇၶၼ်ႇထႃႇၼႃႇ၊ ဢၼ်တီႈတွင်းဝႃႈ မၼ်းၸဵပ်းၼႆႉ ပဵၼ်သၺ်ႇၺႃႇၼၶၼ်ႇထႃႇၼႃႇ။ တီႈဢၼ်ၶႂ်ႈႁႂ်ႈၸဵပ်းၼၼ်ႉႁၢႆၼႆႉ ပဵၼ်သင်ႇၶႃႇရၼၶၼ်ႇထႃႇၼႃႇ။ သၢမ်တူဝ်ၼႆႉ မၼ်းၵႂႃႇၵမ်းလဵဝ်ဢႃႈ။ ၼႂ်းဝေႇတၼႃႇ သၺ်ႇၺႃႇ သင်ႇၶႃႇရ ၼႂ်းၶၼ်ႇထႃႇၼႆႉ မၼ်းပဵၼ်ၶၼ်ႇထႃႇႁႃႈပိူင်ၼင်ႇၵဝ်ႇ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ။ ၵူၺ်းၵႃႈ ႁဝ်းသပ်းလႅင်းပဵၼ်ၵႂၢမ်းတႆး ႁႂ်ႈမၼ်းႁူႉၸူးႁူႉငၢႆႈငၢႆႈ လူဝ်ႇလႆႈဢဝ်သုၵ်ႉသွၵ်ႉ ပဵၼ်ဢၼ်ပဵၼ်ဢၼ်။ ပေႃးတေဝႃႈဢဝ်ၼႂ်းပပ်ႉၼႂ်းလိၵ်ႈဝႃႈၼႆ မၼ်းယၢဝ်းမၼ်းၼမ်ၼႃႇ။ သပ်းလႅင်းထိုင်မိူင်းလႅင်းၵေႃႈဢမ်ႇယဝ်ႉ။ ၸင်ႇဝႃႈ ဢဝ်တီႈမၼ်းငၢႆႈငၢႆႈ တီႈဢၼ်ႁဝ်းပွင်ႇၸႂ်လီလီ တီႈဢၼ်ၵျၢင်ႉတိုဝ်းၵမ်လႄႈ ႁူႉၸူးႁူႉလႄႈ ဝၢင်းလႆႈငၢႆႈငၢႆႈၼၼ်ႉ ဢၼ်ၼၼ်ႉသၢင်ႈထုၵ်ႇလိူဝ်ပိူၼ်ႈ။ ဢၼ်လႂ်ၵေႃႈ ႁဝ်းလူဝ်ႇၵႂႃႇႁူႉၵႂႃႇ ၵူႈၸိူဝ်ႉၵူႈလွင်ႈ ၵူႈၸွၵ်းၵူႈၸႄႈၼႆႉၵေႃႈ မၼ်းယဝ်ႉဢိတ်းပွၵ်ႈၵေႃႈ တေၵႂႃႇၸွမ်းႁူႉၵႂႃႇ ၵူႈၸိူဝ်ႉၵူႈလွင်ႈၵေႃႈ မၼ်းတၼ်းပုတ်းတၼ်းၶၢတ်ႇယဝ်ႉဝႃႈ။ မၼ်းတေဢွၼ်ႁဝ်းၵႂႃႇတိၵ်းတိၵ်းဢႃႈ၊ တူဝ်ၼိုင်ႈၽုတ်း တူဝ်ၼိုင်ႈပေႃႇ၊ တူဝ်ၼိုင်ႈၽုတ်း တူဝ်ၼိုင်ႈပေႃႇ၊ ၵမ်းတၢင်းသၢႆႉ ၵမ်းတၢင်းၶႂႃ၊ တၢင်းၼႃႈ ၵမ်းတၢင်းလင်၊ တၢင်းၼိူဝ် တၢင်းတႂ်ႈ တိၵ်းတိၵ်း မၼ်းယဝ်ႉဢိတ်းပွၵ်ႈဢႃႈ။ ၵွပ်ႈပိူဝ်ႈၼၼ် မၼ်းပေႃးၽႄႈတိုၼ်းပဵၼ်သၢမ်ဢၼ်ၼၼ်ႉၼႃႇ။ ၼႂ်းဝေႇတၼႃႇၼၼ်ႉ သင်ဝႃႈတုၵ်ႉၶမၼ်းပေႃႇမႃးၼႆ ထမ်ႇမတႃႇလေႃးၵၼႆႉမၼ်းၵူဝ်၊ သုၶပေႃႇမႃးၼႆ ထမ်ႇမတႃႇလေႃးၵၼႆႉသမ်ႉၸူမ်း၊ ဢူႉပဵၵ်ႉၶႃႇပေႃႇမႃးၼႆ ထမ်ႇမတႃႇၶွင်လူၵ်ႈလေႃးၵၼႆႉသမ်ႉၶၢၼ်ႉ။ ၵေႃႈလႆႈဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶပေႃႇမႃးၵိူဝ် ယႃႇပေၵူဝ် မၼ်းမၼ်ႈၵိုမ်း။ သုၶပေႃႇမႃးၵိူဝ်ၵေႃႈ ယႃႇပေၵူဝ် ယႃႇပေၸူမ်း မၼ်းမၼ်ႈၵိုမ်း။ ဢူႉပဵၵ်ႉၶႃႇပေႃႇမႃးၵိူဝ် ယႃႇပေၶၢၼ်ႉတိူဝ်ႉ ၼၼ်ႉၵေႃႈ မၼ်းမၼ်ႈၵိုမ်း။ ယွၼ်ႉလႄႈ မၼ်းမၼ်ႈၵိုမ်းလႄႈ မၼ်းၸႂ်ႈပဵၼ်တုၵ်ႉၶၼႆႉ။ ယွၼ်ႉဝႃႈ ဢုပ်ႉပိူင်ႇၽွင်းငမ်းလႆႈလႄႈ မၼ်းၸႂ်ႈပဵၼ်ဢၼတ်ႉတၼႆႉ။ ၸင်ႇဝႃႈ တုၵ်ႉၶၼၼ်ႉၵေႃႈ ပဵၼ်ဢၼတ်ႉတ၊ သုၶၼၼ်ႉၵေႃႈ ပဵၼ်ဢၼတ်ႉတ၊ ဢူႉပဵၵ်ႉၶႃႇၼၼ်ႉၵေႃႈ ပဵၼ်ဢၼတ်ႉတ။ ပိူဝ်ႈၵႃႈတီႈဢၼ်မၼ်းပွင်ႇၸႅင်ႈလႅင်းၸႂ်လီလီလႄႈ မၼ်းတိူဝ်ႉလႆႈလီလီၼၼ်ႉ ထိုင်တီႈဢၼ်ႁဝ်းႁၼ်တုၵ်ႉၶ ဝၢင်းႁႂ်ႈပဵၼ်ဢၼတ်ႉတၼႆၼႆႉ မၼ်းႁၼ်လီလီ။ ဢၼ်သုၶၼႆႉ တၢၼ်ႇႁဝ်းတေဝၢင်းၼႆႉ မၼ်းတိူဝ်ႉလီ မၼ်းဝႃႈလၢႆလၢႆၵူၺ်း ဝႃႈလွၵ်ႇလွၵ်ႇလၢႆလၢႆၵူၺ်း မၼ်းၵေႃႈၸူမ်းယူႇႁင်းမၼ်းၼၼ်ႉၼႃႇ ဢၼ်သုၶၼၼ်ႉ။ တီႈတႄႉမၼ်းတေယွမ်းႁပ်ႉဝႃႈ သုၶၼႆႉၵေႃႈ ဢမ်ႇၸူမ်း ပဵၼ်ဢၼတ်ႉတၵူၺ်းၼႆ ဝႃႈၸိူင်ႉၼၼ်ၵေႃႈ ၼႂ်းဢႃႇယုမၼ်းၼႆႉ မၼ်းတိုၼ်းပျေႃႇယူႇယဝ်ႉၼႃႇ။ လွင်ႈပျေႃႇမူၼ်ႈသိူဝ်းသႃႇၸႂ်ၼႆႉ တႃႇတေဢဝ်မႃးႁဵတ်းၵၢၼ်တြႃး ဝႃႈၼႆ မၼ်းၶယၢပ်ႇဝႆႉ။ ၸင်ႇဝႃႈ ဢၼ်မၼ်းထိုင်ဢူၵ်းထိုင်ၸႂ်လီၼႆႉ တုၵ်ႉၶ တႃႇတေၽဝ်မၼ်းၼၼ်ႉၼႃႇ မၼ်းထိုင်ဢူၵ်းထိုင်ၸႂ်လီ။ ၵေႃႈၼႆ ပေႃးၶဝ်ႈမႃးၼႂ်းပရမတ်ႉတႄႉတႄႉၼႆႉ မၼ်းသမ်ႉမႃးယဝ်ႉတီႈလႂ်လႃႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ဢၼ်ၸဵပ်းတီႈလႂ်ၼႆႉ ၶၼ်ႇထႃႇမၼ်းၸူႉ ႁၼ်တုၵ်ႉၶ တင်းမူတ်းတင်းသဵင်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶၵူၺ်း။ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်တီႈႁဝ်းယုမ်ႇႁူႉဝႃႈ မၼ်းပဵၼ်တုၵ်ႉၶၼၼ်ႉၵူၺ်းၼႆႉ ၵွပ်ႈပိူဝ်ႈသင်လႃႇ ပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ။ ၵေႃႈၼႆ မၼ်းတေထိုင်ၶၢဝ်းမႃးယၢမ်းတီႈဢၼ်လူဝ်ႇတတ်းတၼ်ႇႁႃႇ။ တၼ်ႇႁႃႇ ၵႂၢမ်းယၢၵ်ႇလႆႈၶႂ်ႈပဵၼ်ၼၼ်ႉ မၼ်းၵေႃႈယိပ်းယပ်းၵၼ် ဢဝ်ၶၼ်ႇထႃႇမႃးပဵၼ်ၶွင်မၼ်း။ တႃႇတေတတ်းပႅတ်ႈ သိမ်းပႅတ်ႈ လွင်ႈတၼ်ႇႁႃႇ ၵႂၢမ်းယၢၵ်ႇလႆႈၶႂ်ႈပဵၼ်ၼၼ်ႉ လိူဝ်သေလူဝ်ႇၽဝ်မၼ်းၵူၺ်းၼႃႇ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ ၵိလေႇသႃႇၼႆႉ မၼ်းလူဝ်ႇၽဝ်မွၵ်ႈၵႃႈၼၼ်ႉၼႃႇ။ လူမ်းဢႃႈ ႁႅင်းဝႃႈႁႅင်း ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅင်း ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႈ ပေႃးမိူၼ်ၼင်ႇၶဵမ် မိူၼ်ၼင်ႇႁွၵ်ႇဢၼ်ၼႆႉ ပဵၼ်ႁဵင်ပဵၼ်မိုၼ်ႇ မၢၵ်ႈမၼ်းၼႃႇ တႅင်းဢဝ် တႅင်းဢဝ်ဢႃႈ ပေႃးၶယိုၵ်ႉ ၶယိုၵ်ႉ ၶယိုၵ်ႉဢဝ် တၢင်းၸဵပ်းၼၼ်ႉ တၢၼ်ႇၼၼ်ႉၼႃႇ တၢၼ်ႇမၼ်းတေၽဝ်ၵိလေႇသႃႇယူႇလႆႈၼၼ်ႉ။ ၾႆးၼႆႉၵေႃႈ လုၵ်ႉဢဝ်လုၵ်ႉထႅင်ႈ လုၵ်ႉဢဝ်လုၵ်ႉထႅင်ႈ တိုၼ်းသႅပ်ႇ တိုၼ်းမႆႈ တိုၼ်းႁွၼ်ႉ ၼႆႉႁဝ်းဝႃႈထၢတ်ႈၾႆးဢႃႈ။ ထၢတ်ႈလိၼ်ၼႆႉ ၼႃးၵႂႃႇမူတ်း ၶႅင်ၵႂႃႇမူတ်း ထၢတ်ႈၵႂႃႇမူတ်း ၸိူင်ႉၼႆ ပဵၼ်ထၢတ်ႈလိၼ်ၼႃႇ။ ဢၼ်ၸပ်းယူႇ ဢၼ်ၸိုမ်းယူႇ ဢၼ်ပဵၼ်ယူႇ ၸိူင်ႉၼၼ် ၼႆႉပဵၼ်ထၢတ်ႈၼမ်ႉဢႃႈ။ ၸိူင်ႉၼႆ ထၢတ်ႈလိၼ် ၼမ်ႉ လူမ်း ၾႆး တီႈမၼ်းလူဝ်ႇၽဝ်ၵိလေႇသႃႇၼႆႉ ပေႃးဝႃႈမၼ်းၽဝ်ယဝ်ႉၼႆႉ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆႉ မၼ်းတတ်းတၼ်ႇႁႃႇလႆႈ မၼ်းတေၶၢမ်ႈပူၼ်ႉတၼ်ႇႁႃႇပႅတ်ႈ။ ၵွပ်ႈပိူဝ်ႈဝႃႈ မၼ်းတတ်းတၼ်ႇႁႃႇလႆႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ မၼ်းဝၢင်းလႆႈၼႃႇ။ ဢၼ်ၼႆႉ ပေႃးမၼ်းဝၢင်းလႆႈၼႆၵေႃႈ ပဵၼ်ဢုပႃႇတၢၼ်ႇၼၼ်ႉၼႃႇ။ ၸႂ်ၸပ်းယူႇတိၵ်းတိၵ်းၵေႃႈၼႃႇ လူဝ်ႇ မၼ်းတေႁၢႆမိူဝ်ႈလႂ် ၸဵပ်းၼႆႉ၊ မၼ်းတေသုတ်းမိူဝ်ႈလႂ် ၸဵပ်းၼႆႉ၊ ၶၢဝ်းယၢမ်းတေထိုင်မိူဝ်ႈလႂ်၊ ဝၼ်းမၼ်းတေသုတ်းမိူဝ်ႈလႂ်ၼႆႉ ဢၼ်ၼႆႉ ဢုပႃႇတၢၼ်ႇၼႆႉ ၵိူတ်ႇယဝ်ႉၼႃႇ။ မၼ်းတေတၼ်းၵႂႃႇတတ်းတၼ်ႇႁႃႇလႆႈသိုဝ်ႈ မၼ်းပေႃးၶၢမ်ႈပူၼ်ႉယဝ်ႉၼႃႇ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ မၼ်းၶႂ်ႈတုၵ်ႉၶ ထိုင်တူဝ်ထိုင်ၸႂ် ထိုင်မႃးၵႃႈႁိုဝ်ၵေႃႈယဝ်ႉဢႃႈ။ ဝၢင်းဢေႃႈ မၼ်းၸႂ်ႈၵဝ်လူး ဢၼတ်ႉတ၊ မၼ်းၸႂ်ႈၵဝ်လူး ဢၼတ်ႉတ။ ၸဵပ်းၵႃႈႁိုဝ်ၸဵပ်း မၼ်းၸႂ်ႈၵဝ်လူး ဢၼတ်ႉတ။ တုၵ်ႉၶထိုင်ဢူၵ်းထိုင်ၸႂ်ၵႃႈႁိုဝ်ၵေႃႈ မၼ်းၸႂ်ႈၵဝ်လူး ဢၼတ်ႉတ။ ၸႂ်တေပုတ်းတေၶၢတ်ႇဢႃႈ ပွႆႇမၼ်းပုတ်းလႄႈ မၼ်းၸႂ်ႈၶွင်ၵဝ်လူး ဢၼတ်ႉတ။ ႁူဝ်တေပုတ်း ၶႃတေပုတ်း မိုဝ်းတေပုတ်း တူဝ်တေပုတ်း ၸႂ်တေၶၢတ်ႇၵေႃႈ တိူင်းမၼ်းၼႃႇ၊ ႁဵၼ်းတေၶၢတ်ႇၵေႃႈ တိူင်းမၼ်းၼႃႇ၊ လုၵ်ႇတေႁပ်းၵေႃႈ တိူင်းမၼ်းၼႃႇ၊ တိူဝ်းတေႁႅင်ႈၵေႃႈ တိူင်းမၼ်းၼႃႇ။ ၸုၼ်ႉၽႃႈဝၢင်းလႆႈသဵင်ႈသဵင်ႈၼႃႇ။ ဢၼ်ၼႆႉႁဝ်းဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ ဢၼတ်ႉတ ၸိူင်ႉၼႆ။ ၼႆႉပွင်ႇဝႃႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၶႂ်ႈပၢႆႈတုၵ်ႉၶမၼ်းဢမ်ႇမီး၊ ၶႂ်ႈပၢႆႈၸဵပ်းမၼ်းဢမ်ႇမီး။ ႁူမ်ၸူမ်းတႃႇတေႁပ်ႉဝႆႉသေႇသေႇ ၸင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ မၼ်းမႃးၼမ်ၵႃႈၼမ် ၶႂ်ႈယႂ်ႇၵႃႈယႂ်ႇ ၶႂ်ႈမႃးပဵၼ်တပ်ႉသိုၵ်းလူင်ၵေႃႈယဝ်ႉ မၼ်းၸႂ်ႈၵဝ်လူး ၶႂ်ႈမႃးၸိုဝ်ႈ ၶႂ်ႈသေတၢင်းလႂ် ၶႂ်ႈတႅင်းတၢင်းလႂ်ၵေႃႈ ဢၼ်ၼႆႉပွင်ႇဝႃႈ ယွမ်းႁပ်ႉလႆႈၼႆလဵဝ်ၼႆၵေႃႈ တၼ်ႇႁႃႇၼၼ်ႉ မၼ်းပဵၼ်ၵွၼ်ႈႁဵတ်းႁၢင်ႈသၢင်ႈပွင်ၼင်ႇႁိုဝ်လႄႈ ႁဝ်းပေႃးတေၵႂႃႇယိုတ်းယပ်းၵပ်းမၼ်ႈၶၼ်ႇထႃႇၼၼ်ႉၼႃႇ။ ဢၼတ်ႉတၼႆႉသမ်ႉ မၼ်းၸႂ်ႈၵဝ်လူး ဝၢင်းပဵၼ်ဢၼတ်ႉတတိၵ်းတိၵ်း တၼ်ႇႁႃႇၼႆႉ မၼ်းၸင်ႇတေတူၵ်းလႆႈ။ ပေႃးဢမ်ႇပဵၼ်ၼၼ်ၼႆၼႆႉ မၼ်းၸင်ႇတေႁဵတ်းႁၢင်ႈသၢင်ႈပွင်ၵႂႃႇတၢင်းၼႃႈ။ ပေႃးမၼ်းဢမ်ႇယိူၼ်ႉၸဵပ်းယိူၼ်ႉတုၵ်ႉၶလႆႈၼႆၵေႃႈ ဢုပႃႇတၢၼ်ႇၶဝ်ၵိူတ်ႇဢမ်ႇလဵဝ်။ ပေႃးဢုပႃႇတၢၼ်ႇၵိူတ်ႇယဝ်ႉၵေႃႈ ၵၢမ်ႇၵိူတ်ႇဢႃႈ၊ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၶမ် ၵၢမ်ႇလမ် ၵၢမ်ႇၽိူၵ်ႇ ၵိူတ်ႇဢႃႈ။ မၼ်းဝႆးၼႃႇ ၸူဝ်ႈလဵၵ်ႉမိူဝ်ႈဢွၼ်ႇၵမ်းလဵဝ်ဝႆႉ။ ပေႃးႁဝ်းဢမ်ႇယိူၼ်ႉလႆႈၼႆ ၸႂ်ႁဝ်းတေပၢႆႈဢဝ်ၼႃႇ၊ မၼ်းပဵၼ်တိၵ်းတိၵ်း တိၵ်းတိၵ်း တိၵ်းတိၵ်းၵႂႃႇၼႃႇ။ မၼ်းတေႁၢင်ႈလီလီ ၵေႃႈသုၵ်းလီလီ တီႈႁဝ်းတေႁၢင်ႈၽၵ်းႁၢင်ႈသင်ၵေႃႈ ႁဵတ်းမဵဝ်းႁိုဝ်ၼႆၵေႃႈ ယႃႇပေႁႂ်ႈမၼ်းလိပ်းလိပ်းဢႃႈ။ ပေႃးလိပ်းမၼ်းဢမ်ႇလီၵိၼ်ၼေႃႈ။ မၼ်းလူဝ်ႇသုၵ်းသုၵ်းဢႃႈ ၸင်ႇတေလီၵိၼ်။ ၶဝ်ႈၵေႃႈမိူၼ်ၵၼ်ဢႃႈ၊ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈဢႃႈ။ ပိူၼ်ႈတေႁုင်ၶဝ်ႈၼႆႉ ပိူၼ်ႈသႂ်ႇၾႆးလုၵ်ႉလုၵ်ႉလူး။ ၵေႃႈၼႆ ပေႃးဝႃႈ သူၼ်းၾႆးလုၵ်ႉလုၵ်ႉ ဝႃႈပဝ်ႇႁႂ်ႈမၼ်းလီလီဢႃႈ သူၼ်းႁႂ်ႈမၼ်းလုၵ်ႉလုၵ်ႉဢဝ်ၼႆၵေႃႈ ၵၢၼ်မၼ်းၸင်ႇတေၶိုၼ်ႈၼႃႇ။ ပေႃးမဵဝ်းၼိုင်ႈ ၶဝ်ႈမဵဝ်းၼိုင်ႈ၊ ပေႃးႁုင်ၼမ်ႉပဵၼ်မဵဝ်းၼိုင်ႈ၊ ပေႃးႁုင်ၾႆးပဵၼ်မဵဝ်းၼိုင်ႈ၊ ၵူၺ်းၵႃႈ မၼ်းၵေႃႈတိုၼ်းပဵၼ်လူမ်းႁႅင်းၾႆးလုၵ်ႉၼၼ်ႉၼႃႇ။ ၵေႃႈၼႆ ထိုင်တီႈၼမ်ႉမၼ်းၵွႆႈၵွႆႈႁႅင်ႈမႃးယဝ်ႉၼႆၵေႃႈ ၶဝ်ႈမၼ်းၼႆႉၸင်ႇတေသုၵ်းၼႃႇ။ ပေႃးမၼ်းသုၵ်း မၼ်းၵေႃႈယဝ်ႉၼႃႇ၊ ၶဝ်ႈသုၵ်းလႆႈၵိၼ်ၶဝ်ႈလဵဝ်ၼႃႇ။ ၵမ်းပေႃးယဝ်ႉ ႁဝ်းမႃးသူၼ်းၾႆး ပဝ်ႇလူမ်းသူၼ်းၾႆးယူႇၼႆႉ ပေႃးမၼ်းၸဵပ်း မၼ်းတုၵ်ႉၶမႃး သမ်ႉဢမ်ႇယိူၼ်ႉလႆႈ ဢဝ်ဢွၵ်ႇ ဢဝ်ဢွၵ်ႇတိၵ်းတိၵ်းတႄႉ တိုၼ်းဝၼ်းၵေႃႈဢမ်ႇလႆႈၵိၼ်ၶဝ်ႈ၊ တိုၼ်းလိူၼ်တိုၼ်းပီၵေႃႈဢမ်ႇလႆႈၵိၼ်၊ တိုၼ်းၸၢတ်ႈၵေႃႈဢမ်ႇလႆႈၵိၼ်တိူဝ်ႉ။ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၵႂၢႆးထႆၼႃး ထႆယူႇတိုၼ်းပီတိုၼ်းပီ ဢမ်ႇလႆႈၵိၼ်ၶဝ်ႈ၊ မၼ်းႁဵတ်းၵၢၼ်သင်ၵေႃႈဢမ်ႇႁူႉ။ မိူၼ်ၼင်ႇၵူၼ်းလဵင်ႉၼမ်ႉၼူမ်း ၵူၼ်းလဵင်ႉဝူဝ်း ဢမ်ႇလႆႈၵိၼ်ၼမ်ႉၼူမ်းမၼ်း မၼ်းၵေႃႈဢဝ်တီႈၶဝ်မၼ်းၵူၺ်းၼႃႇ။ မၼ်းၵေႃႈဢဝ်တီႈတဝ်ႈၼူမ်းမၼ်းၼေႃႈ မၼ်းၸင်ႇလႆႈၵိၼ်ၼမ်ႉၼူမ်း။ မိူၼ်ၼင်ႇဝူဝ်းၵႂၢႆးၼၼ်ႉၼႃႇ ထႆယူႇတိုၼ်းပီတိုၼ်းပီ ထႆယူႇၵေႃႈဢမ်ႇလႆႈၵိၼ်ၼႃႇ ၶဝ်ႈ ပိူၼ်ႈပၼ်ၵိၼ်ၶဝ်ႈၼႃႇ။ တီႈတႄႉမၼ်းထႆၼႆႉ မၼ်းထုၵ်ႇ မၼ်းၵိုင်ႇတၢၼ်ႇထုၵ်ႇလီၵိၼ်ၼေႃႈ ၵွပ်ႈပိူဝ်ႈမၼ်းႁဵတ်းၵၢၼ်မၼ်းၼေႃႈ။ ပိူၼ်ႈႁွင်ႉဝႃႈ ၵႂၢႆးထႆၼႃး ဢမ်ႇလႆႈၵိၼ်ၶဝ်ႈ။ ပေႃးပွင်ႇၵႂၢမ်းႁဝ်းမိူဝ်ႈၵွၼ်ႇ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၼႃႇ။ ပေႃးႁဝ်းဢမ်ႇပွင်ႇသႅင်လႅင်းသႅင်တြႃးၵေႃႈ ပေႃးဝႃႈၵမ်ႈႁၢင်ႈလီ ၵဝ်းထူၼ်ႈ ၵူၼ်းထဝ်ႈ ၵဝ်းၸွမ်းလုၵ်ႈၸွမ်းလၢၼ် ၵဝ်းၸွမ်းႁေႃၸွမ်းမိူင်း ၵဝ်းၸွမ်းႁႆႈၸွမ်းသူၼ် ယင်းလီထွမ်ႇၼိတ်ႉၼိုင်ႈ။ ပေႃးပိၼ်ႇမႃးၼႆႉ ၵၢဝ်းထၢႆႈ ၵၢဝ်းထၢႆႈပဵၼ်ၵၢႆးထဝ်ႈၼၼ်ႉၼႃႇ ထႆၼႃးဢမ်ႇလႆႈၵိၼ်ၶဝ်ႈၼၼ်ႉၼႃႇ ၶႅၼ်းႁၢႆႉဢႃႈ ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉႁဝ်းဝႃႈ လွၵ်းလၢႆးမၼ်း တႃႇတေၶႃႈပႅတ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၼၼ်ႉ ဢၼ်ၼႆႉမၼ်းပဵၼ်ပိူင်လူင်မၼ်းၼႃႇ။ ဢၼ်ႁဝ်းမႃးၽိုၵ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ၸင်ႇဝႃႈ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ မၼ်းႁၼ်ၵေႃႈယဝ်ႉ မၼ်းႁူႉၵေႃႈယဝ်ႉ ယွမ်းႁပ်ႉလႆႈ ဢၼ်ၸဵပ်းလႄႈတုၵ်ႉၶၼႆႉ။ ယဝ်ႉၵေႃႈ ဝၢင်းတီႈႁူဝ်ၸႂ် တီႈဢၼ်ႁဝ်းဢမ်ႇၶႂ်ႈႁပ်ႉၼၼ်ႉ ဝၢင်းႁႂ်ႈပဵၼ်ဢၼတ်ႉတ။ ဢေႃႈ မၼ်းၸဵပ်းၵေႃႈၸဵပ်း၊ ၶႂ်ႈႁူႉၸဵပ်းၵေႃႈယဝ်ႉ ၶႂ်ႈႁၼ်ၸဵပ်းၵေႃႈယဝ်ႉ ၶႂ်ႈႁပ်ႉၸိူဝ်းတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢေႃႈ မၼ်းဢမ်ႇၸႂ်ႈၶွင်ႁဝ်းၸိူဝ်းႁိုဝ်လူး၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈတႄႉလူးၼႆ ၼႆ ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉၼႃႇ ဝၢင်းပဵၼ်ဢၼတ်ႉတ။ ထမ်းမီးႁၼ် ထမ်းၸႂ်ႁူႉၼၼ်ႉၼႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၼႆၵေႃႈ ႁဝ်းႁူႉႁၼ်တၢၼ်းၸွမ်းမၼ်းသေသေၼႃႇ။ ပေႃးမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵိုၵ်းၸွမ်းတိၵ်းတိၵ်းတႄႉ ႁဵတ်းသင်လႄႈ မၼ်းတူၵ်းလႆႈယႃႇတၼႃႇ ဝႃႈၼၼ်။ ဝူၼ်ႉတူၺ်းလီလီ။ ၵူၺ်းၵႃႈ တၢၼ်ႇၼႆႉ ႁဵတ်းႁႂ်ႈတူၵ်းတၼႃႇတႄႉၼႆၵေႃႈ ပေႃးဝႃႈၾႆးၽိုၼ်းမၼ်းဢမ်ႇၶႂ်ႈႁႅင်းၼႆၵေႃႈ လူဝ်ႇၸႂ်ႉၾႆးၵႅတ်ႉဢႃႈ။ လူဝ်ႇၸႂ်ႉၾႆးၾႃႉၵေႃႈၸႂ်ႉ လူဝ်ႇၸႂ်ႉၾႆးၵႅတ်ႉၵေႃႈၸႂ်ႉၼၼ်ႉၼႃႇ။ ပေႃးမၼ်းထိုင်ၸဵပ်း ထိုင်ဢူၵ်းထိုင်ၸႂ်ၼႆႉ ၵူၺ်းၵႃႈ ပေႃးမၼ်းၸဵပ်းယူႇၵေႃႈ ဢမ်ႇပဵၼ်သင်ဢႃႈ ၼင်ႈၵႂႃႇတိၵ်းတိၵ်း။ ဝၼ်းၼိုင်ႈ ၸဝ်ႉၸဝ်ႉမႃး ႁဝ်းလူဝ်ႇႁဵတ်းၵႂႃႇတိၵ်းတိၵ်း ႁႂ်ႈလႆႈတူဝ်းတွၼ်းၵႂႃႇတိၵ်းတိၵ်း။ မႅၼ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၵူၺ်း။ ယင်းၵေႃႈ ယႃႇပေၶႂ်ႈလႆႈပူၼ်ႉ ၶႂ်ႈလႆႈၼႃႇၵေႃႈ သမ်ႉဢမ်ႇလႆႈ၊ ယႃႇပေၶၢၼ်ႉပူၼ်ႉ ၶၢၼ်ႉၶႅၼ်းဢမ်ႇလႆႈဢႃႈ။ ၵႆႉၼႃႇၵေႃႈ ယင်းဢမ်ႇလႆႈၵွၼ်ႇဢႃႈ။ ႁဵတ်းၵႂႃႇမၢၼ်ႇမၢၼ်ႇ ဢဝ်ႁႅင်းႁဝ်းဝႃႈ။ ပေႃးႁႅင်းႁဝ်းတူဝ်းတွၼ်းၼႆၵေႃႈ ႁဵတ်းတိၵ်းတိၵ်း ဢမ်ႇပဵၼ်သင်။ ပေႃးႁႅင်းႁဝ်းဢမ်ႇမီးၼႆၼႆႉ ႁဝ်းဝႃႈႁဵတ်းပုင်ႇမၢၼ်ႇၵေႃႈလႆႈယူႇ။ ႁဝ်းတူၺ်းၸွမ်းပႃႇၸွမ်းႁႅင်းႁဝ်းၼၼ်ႉၼႃႇ။ ပေႃးဝႃႈမၼ်းၶဝ်ႈပၵ်းၶဝ်ႈပိူင် ႁဝ်းလူၶၼ်ႇထႃႇႁႃႈပိူင်ႁဝ်းၼႆႉ ဢမ်ႇလူဝ်ႇၵူဝ် မၼ်းဢမ်ႇပဵၼ်သင်။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းဢမ်ႇတၢႆ။ မၢင်ၵေႃႉ ၼင်ႈတြႃးဢမ်ႇထိုင်ၼႆႉ ၵူဝ်ပဵၼ်တႂ်ႈ ၵူဝ်ပဵၼ်ၼိူဝ် ၵူဝ်ၸႂ်ဢမ်ႇလီ ၵူဝ်ပဵၼ်ယေႃးၵႃႇ မဵဝ်းၼၼ်ႉမဵဝ်းၼႆႉၼႆႉ မၼ်းဢမ်ႇမီး။ မၼ်းပဵၼ်ၸႂ်ယွၵ်ႇၸႂ်ႁဝ်းဢႃႈ။ ႁဝ်းၵူဝ်ၽိူဝ်ႇႁဝ်း ႁဝ်းၵူဝ်ၽီႁဝ်းၶိုၼ်းၵူၺ်း။ ပေႃးတေဝႃႈတႄႉ သတိႁဝ်း မၼ်းပဵၼ်ၵမ်းထွတ်ႈၵမ်းမျၢတ်ႈ တီႈႁဝ်းလူႇပၼ်ၽြႃးတြႃးသင်ႇၶႃႇၼႆႉ မၼ်းမျၢတ်ႈၵႃႈႁိုဝ်လႃႇ။ လူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ယင်းဢမ်ႇမျၢတ်ႈလိူဝ်သေ လူႇပၼ်ၽြႃးတြႃးသင်ႇၶႃႇၼေႃႈ။ ဢၼ်ၼႆႉ ႁဝ်းၵေႃႈယုၵ်ႉလူႇပၼ်ၽြႃးတြႃးသင်ႇၶႃႇၼႆႉ ႁဝ်းတေၵႂႃႇသေလၢႆယင် လူႇပုတ်းဢဝ်ၼႃႇ မၼ်းဢမ်ႇၸႂ်ႈလူႇဢဝ်ၶိုၼ်းၼေႃႈ။ တေလႆႈဝႃႈ လူႇတင်းပီတင်းၸူဝ်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လူႇ 2 ၸူဝ်ႈမူင်းၼႆႉ လူႇ 2 ၼႃႇရီႇၵူၺ်း။ လိူဝ်သေၼၼ်ႉ ႁဝ်းပေႃးဢဝ်ပွၵ်ႈၶိုၼ်းမူတ်းယဝ်ႉ။ တေႃႈၼင်ႇလူႇယင်းလၵ်ႉလၵ်ႉဢဝ် ပေႃးဢိတ်းပေႃးဢိတ်းလူးၼႃႇ။ တၢင်းလူႇႁဝ်းၼႆႉ မၼ်းတိုၵ်ႉပဵၼ်တၢင်းပႅတ်ႉလူးၼႃႇ မၼ်းဢမ်ႇလႆႈလူႇတႄႉ။ ၸွင်ႇဝႃႈ ပေႃးမီးႁိူၼ်းဝႆႉၵေႃႈ မၼ်းဢမ်ႇတဵမ်ထူၼ်ႈၼၼ်ႉၼႃႇ။ လင်ၶႃးႁူဝ်ဝႆႉသေႇသေႇ ပေႃးမီး ငဝ်ႈမႆႉမၼ်းၵေႃႈ မႆႉမၼ်းၶႅင်ႁႅင်း လႆႈမုင်းၵူၺ်းၵႃႈ သမ်ႉလႆႈတပ်ႉမၼ်းၼႃႇ။ ၵွပ်ႈပိူဝ်ႈႁဝ်းဢမ်ႇလူႇတႄႉၼႃႇ။ ပေႃးႁဝ်းလူႇတႄႉတႄႉ ဢီႈသင်ၵေႃႈ တဵမ်ထူၼ်ႈယူႇၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ ပေႃးႁဝ်းဢမ်ႇလူႇတႄႉတႄႉၵေႃႈ မီးဢီႈသင်ၵေႃႈ မၼ်းဢမ်ႇတဵမ်ထူၼ်ႈၼႃႇ။ ၵွပ်ႈပိူဝ်ႈႁဝ်းလၵ်ႉဢဝ်တိၵ်းတိၵ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁႂ်ႈလူႇပုတ်းၶၢတ်ႇၼင်ႇၵဝ်ႇၼႆ။ ပိူဝ်ႈၵၼ်ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ တေလႆႈပုတ်းပုတ်းၶၢတ်ႇၶၢတ်ႇဢႃႈ ပဵၼ်ယူႇၵေႃႈ ဝၢႆးသေ 2 ၸူဝ်ႈမူင်း 2 ၼႃႇရီႇၵႂႃႇယဝ်ႉၼႆၵေႃႈ ႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းၼႆ ဢမ်ႇမီးၽႂ်ဝႃႈသင်ႁဝ်းလူးၼၼ်ႉ။ ၶႂ်ႈၼွၼ်းယူႇၵေႃႈ ဢမ်ႇမီးၽႂ်ဝႃႈသင်ဢႃႈ။ ဢၼ်လမ်ႇလွင်ႈမၼ်းတႄႉ ႁဝ်းလူဝ်ႇၼင်ႈတြႃးၵူၺ်း။ ၼႂ်းၶၢဝ်းတၢင်းမိူဝ်ႈႁဝ်းႁဵတ်းၵၢၼ်ၼႆႉၵေႃႈ ႁဝ်းႁဵတ်းပၼ်မၼ်းလီလီ ၵၢၼ်တြႃးၼႆႉ။ မိူဝ်ႈႁဝ်းလိုဝ်ႈၼႆႉၵေႃႈ လိုဝ်ႈပေႃးပဵင်းပေႃးၸႂ်ႁဝ်း။ ထိုင်ၶၢဝ်းယၢမ်းလူဝ်ႇလုၵ်ႉၼင်ႈၼႆႉၵေႃႈ ႁဝ်းၵေႃႈလူဝ်ႇမီးပုၼ်ႈၽွၼ်း လူဝ်ႇၼင်ႈၶိုၼ်း။ တႄႇပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ယင်းလီပျေႃႇၵႂႃႇ။ ဢၼ်ႁဝ်းႁဵတ်းၵၢၼ်တြႃး ဢၼတ်ႉတဝိပသ်သၼႃႇၼႆႉ လိူဝ်သေၼၼ်ႉတႄႉ ႁဝ်းၶႂ်ႈပႆၵေႃႈမီးတီႈႁဝ်း၊ ဢမ်ႇၶႂ်ႈပႆ ႁဝ်းၶႂ်ႈၼွၼ်းၵေႃႈမီးတီႈႁဝ်း၊ ႁဝ်းၶႂ်ႈပတ်းၶႂ်ႈပဵဝ်ႈ ၶႂ်ႈႁဵတ်းသင်ၵေႃႈ ဢဝ်ႁဝ်းဝႃႈၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဝ်းၼင်ႈၼၼ်ႉ ယႃႇပေမၼ်းလုတ်ႈၼၼ်ႉၼႃႇ။ ပေႃးမႃးဝူၼ်ႉတူၺ်းလီလီၼႆႉ ပျေႃႇပျေႃႇၵၼ်ၼႃႇ၊ ယင်းဢမ်ႇပေႃးႁိူဝ်ႉၵွၼ်ႇၼႃႇ။ ဢၼ်ႁဝ်းယၢမ်ႈႁဵတ်းဢဝ်သတိမၢတ်ႈမၢႆတူၺ်း ၵူႈၽၢႆႇၵူႈပၢႆး၊ ၼင်ႈၵေႃႈမၢတ်ႈ ၼွၼ်းၵေႃႈမၢတ်ႈ ၵိၼ်ၵေႃႈမၢတ်ႈ ၶီႈၵေႃႈမၢတ်ႈ ယဵဝ်ႈၵေႃႈမၢတ်ႈ ၼင်ႈၵေႃႈမၢတ်ႈယူႇၼႆႉ ယင်းႁိူဝ်ႉၵွၼ်ႇၼႃႇ။ ပေႃးႁဵတ်းတႄႉတႄႉၼႆႉ ႁိူဝ်ႉၵွၼ်ႇၼၼ်ႉၼႃႇ။ ၼႆႉ ဢၼ်ၼႆႉႁဝ်းယင်းဢမ်ႇထိုင်တၢၼ်ႇၼၼ်ႉတၢၼ်ႇလိူဝ်။ တႄႇၵွပ်ႈပိူဝ်ႈၼၼ်ၼႃႇ ၼႆႉႁဝ်းဝႃႈ လွၵ်းလၢႆးတႃႇတေၸုၼ်ႉၶၼ်ႇထႃႇ ၵွပ်ႈပိူဝ်ႈမၼ်းမီးသႃႇသၼသၢၵ်ႈသေႇဝႆႉ ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉၼင်ႇၵဝ်ႇ။ ဢၼ်ၼႆႉမၼ်းငၢႆႈၼႃႇ။ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ႁဝ်းယင်းဝႃႈလွင်ႈတၢင်းလိုၵ်ႉလမ်ႇၵမ်ႇၽီႇ ဝႃႈလွင်ႈတၢင်းၵူႈၸိူဝ်ႉ ၵူႈၸွၵ်းၵူႈၸႄႈၼင်ႇၵဝ်ႇ။ ၼင်ႇႁိုဝ်ႁဝ်းပေႃးတေပွင်ႇၸႅင်ႈလႅင်းၸႂ်ၵႂႃႇၼၼ်ႉၼႆႉ ဢဝ်ဢၼ်လႂ်သေဢၼ်ၼႆႉ တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁႂ်ႈႁဝ်းမေႃယွမ်းၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈ။ ဢၼ်တီႈဢွၼ်ႁဝ်း ပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်လႆႈၼၼ်ႉ ၵွပ်ႈပိူဝ်ႈႁဝ်းယိုတ်းယပ်းၵပ်းမၼ်ႈၶၼ်ႇထႃႇဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ။ ပေႃးႁဝ်းၸုၼ်ႉၽႃႈဝၢင်းလႆႈယဝ်ႉၼႆၵေႃႈ တၼ်ႇႁႃႇၼႆႉ မၼ်းတေတူၵ်းပႅတ်ႈ။ ပေႃးမၼ်းတူၵ်းပႅတ်ႈယဝ်ႉၼႆၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉၵေႃႈ တူၵ်းပႅတ်ႈ။ ပေႃးတူၵ်းပႅတ်ႈၵေႃႈ ၶႅမ်ႉ။ ၼႆႉၵေႃႈ ဢဝ်ယၢင်ႇပဵၼ်ႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈ ၽႂ်းပူၼ်ႉတီႈ ယႃႇပေဝႃႈ ထိူင်းပူၼ်ႉတီႈ တီႈႁဝ်းႁၼ်ႁဝ်းဝူၼ်ႉ တီႈႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ထဵင်ပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ္မႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ္မႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။